သႃႇသၼႃႇ ပုတ်ႉထၶမ်းပႃႇရပဵၼ်ၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ဝႃႇ၊ ပီတႆး 2019 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈယူႇ 3 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃးဝႃႈလႆႈယူႇ 2 ၶမ်ႈ၊ ပီၶရိတ်ႉ ဝၼ်းထီႉ 27 လိူၼ်ၸူႇလၢႆႇ ပီ 2025။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈပႅတ်ႇ ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ယၢမ်းႁဝ်းဝႃႈ တေလႆႈမႃး ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ တေလႆႈ ၸဵဝ်းပိုတ်ႇၽတူၼိပ်ႉပၢၼ်ႇ ယဝ်ႉၵေႃႈ ပိၵ်ႉၽတူဢပႄႇသီႇၽုမ်ႇမိ။ ၵူၺ်းၵႃႈ လွင်ႈဢၼ်မၼ်းတေပိၵ်ႉဢပႄႇသီႇၽုမ်ႇမိလႆႈၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းထတ်းတူၺ်းၼႂ်းၸႂ်ႁဝ်း လေႃးၽ တေႃးသ မေႃးႁ မႃႇၼ တိတ်ႉထိၶွင်ႁဝ်းၼႆႉ မၼ်းမိူၼ်ၵဝ်ႇႁႃႉ၊ မၼ်းတူဝ်းတွၼ်းလိူဝ်ၵဝ်ႇႁႃႉ၊ ဢမ်ႇၼၼ်ၵေႃႈ မၼ်းယွမ်းလူင်းႁႃႉၼႆ ႁဝ်းတေႁူႉလႆႈၵမ်းလဵဝ်။ ပေႃးဝႃႈမၼ်းယင်းတိုၵ်ႉမိူၼ်ၵဝ်ႇယူႇၼႆၵေႃႈ တေလႆႈၶတ်းၸႂ်မိူၼ်ၼင်ႇလိူၼ်ၶိုၼ်ႈၼႃႇ။ ပေႃး 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ တေႃႇထိုင် 15 ၶမ်ႈၼႆႉ လိူၼ်ၶိုၼ်ႈၼႆႉ မၼ်းၵွႆးၵွႆးလႅင်း လႅင်း လႅင်း လႅင်းဢဝ်ၵေႃႈ တေႃႇထိုင်ပေႃးလိူၼ်မူၼ်း ၶိုၼ်ႈ 15 ၶမ်ႈမႃးၵေႃႈ မၼ်းတဵမ်။ ဢၼ်ၼၼ်ႉပွင်ႇဝႃႈ တေလႆႈဝႆႉၸႂ်မိူၼ်ၼင်ႇလိူၼ်ၶိုၼ်ႈ၊ တေလႆႈတူဝ်းတွၼ်းလိူဝ်ၵဝ်ႇ၊ ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ၼင်ႇၵႂႃႇတၢင်းၼႃႈယဝ်ႉၵေႃႈ ယႃႇပေပွၵ်ႈၶိုၼ်းတၢင်းလင်၊ ပေႃးၶိုၼ်ႈယဝ်ႉၼႆၵေႃႈ ယႃႇပေထွႆၶိုၼ်းၼၼ်ႉၼႃႇ။ ပေႃးတေႃႇထွႆၶိုၼ်းၼႆၵေႃႈ မိူၼ်လိူၼ်လွင်ႈဢႃႈ၊ ႁူဝ်လူႇမၼ်းတႄႉၵေႃႈ မူၼ်းယူႇ၊ ပေႃးလွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈၼႆ ၵွႆးၵွႆးဝၢင်း ဝၢင်း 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 တေႃႇထိုင်လိူၼ်လပ်း။ ဢၼ်ၼၼ်ႉပွင်ႇဝႃႈလွင်ႈဢေႃႈ။ လိူၼ်လွင်ႈဢၼ်ၼၼ်ႉ ၵူၼ်းႁဝ်းၵေႃႈလွင်ႈၸွမ်းဢႃႈ။ လိူၼ်ၵိူင်းဝႃႈ ၵူၼ်းႁဝ်းၵေႃႈၵိူင်းၸွမ်းဢႃႈ။ ၶိုဝ်းမၼ်းမိူၼ်ၼင်ႇလိူၼ်မႂ်ႇ မိူၼ်ၼင်ႇမိူဝ်ႈလဵဝ်ၼႆႉ လိူၼ်မႂ်ႇ ၶိုၼ်ႈ 3 ၶမ်ႈလႄႈသင် ၶိုၼ်ႈ 2 ၶမ်ႈလႄႈသင် ၸႂ်ႁဝ်းၼႆႉၵေႃႈ တေလႆႈဝႆႉၸႂ်မိူၼ်ၼင်ႇလိူၼ်ၶိုၼ်ႈ။ ၵွပ်ႈပိူဝ်ႈၶၢဝ်းယၢမ်းဢၼ်ႁဝ်းတေလႆႈႁဵတ်းတႄႉတႄႉၼႆႉၵေႃႈ ဢၢင်ႈႁႂ်ႈ 2 ဝၼ်း ႁဝ်းဝႃႈ မိူဝ်ႈဝၼ်းထီႉ 29 လႄႈ 30 ၼၼ်ႉၼႃႇ၊ ပေႃးဝၢႆး ဝၼ်းထီႉ 28 လႄႈ 29 ၼၼ်ႉၼႃႇ၊ ပေႃး 30 ယဝ်ႉၵေႃႈ ၵၢင်ၼႂ်ၸဝ်ႉမႃးၼႆႉၵေႃႈ ႁဝ်းၵေႃႈတေပူင်တြႃးၼႃႇ၊ ၵိၼ်ၶဝ်ႈၵိၼ်သင်ယဝ်ႉၵေႃႈ ၵွပ်ႈပိူဝ်ႈၼၼ် ၶၢဝ်းယၢမ်းႁဝ်းၼႆႉ မၼ်းလိူဝ်ယူႇထိုင် 2 ဝၼ်း 3 ဝၼ်းၼၼ်ႉၼႃႇ၊ 3 ဝၼ်း 3 ၶိုၼ်းၼႃႇ ၵေႃႈၸႃႉမိူၼ်ၼႆၵေႃႈ ၵွပ်ႈပိူဝ်ႈၼၼ် ၶိုဝ်းမၼ်းပေႃးမိူၼ်လိူၼ်ၶိုၼ်ႈလိူၼ်မႂ်ႇ ယႃႇပေႁဵတ်းမိူၼ်ၼင်ႇလိူၼ်လွင်ႈလိူၼ်လႅမ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ လၢႆးဢၼ်ၼင်ႈၼႆႉၼႆၵေႃႈ ပေႃးႁဝ်းတၢင်ႇယဝ်ႉၼႆ မၼ်းတေသိုဝ်ႈသႅတ်ႉဢႃႈ၊ မၼ်းတေဢမ်ႇၵႂႃႇတၢင်းသၢႆႉၼၵ်း မၼ်းဢမ်ႇၵႂႃႇတၢင်းၶႂႃၼၵ်း။ ၸိူင်ႉၼၼ်ၼႃႇ ႁႂ်ႈမၼ်းပေႃးတေ ၵူဝ်မၼ်းၵႂႃႇၼၼ်ႉၼႆ ႁဝ်းပေႃးဢဝ်မိုဝ်းထပ်းဝႆႉဢဝ်ၼႃႇ။ ၼင်ႇႁိုဝ်မၼ်းတေၼိမ် ဢၼ်ဝႃႈၼၼ်ႉ ၵေႃႈမၼ်းပဵၼ်လၢႆး ဢၼ်တေႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်။ မၼ်းဢမ်ႇၵိူင်း ဢမ်ႇၶၢႆႉ ဢမ်ႇယၢႆႉ ဢမ်ႇၵူမ်ႈ ဢမ်ႇပိၼ်ႈၵႂႃႇတၢင်းလင်ၼၼ်ႉ ၼႆႉမၼ်းပဵၼ်လၢႆး ဢၼ်ႁဝ်းၼင်ႈဢွၵ်ႇမႃးလဵဝ်ၼႆႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးမၼ်းၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆႉၵေႃႈ ႁႂ်ႈဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ၊ ပွင်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ယႅၵ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁႂ်ႈႁဝ်းႁူႉႁၼ်တၼ်းၸွမ်းဝႃႈ တင်ႈတႄႇသိုဝ်ႈတေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်တီႈပဵၼ်ၶွင်ႁဝ်း၊ ဢမ်ႇၸႂ်ႈၶွင်ႁဝ်းတႄႉ။ ပေႃးမိူဝ်ႈလႂ်လႄႈ မၼ်းၵိုတ်းပႅတ်ႈလူမ်းထူၺ်ႈၸႂ်ၵေႃႈ ႁူႉဝႃႈတေတၢႆ၊ ပေႃးတၢႆၵေႃႈ ႁူႉဝႃႈတေၵိူတ်ႇ။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်တုၵ်ႉၶလူင်။ ပေႃးယင်းတိုၵ်ႉတေလႆႈၵိူတ်ႇ ထဝ်ႈ ပဵၼ် တၢႆယူႇၼႆႉ တိုၼ်းတေတုၵ်ႉၶ။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ ႁဝ်းလႆႈတၢႆၵိူတ်ႇမႃးၵေႃႈ ဢမ်ႇႁူႉ၊ တၢင်းၼႃႈၼၼ်ႉၼႆႉ သမ်ႉတေလႆႈတၢႆ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ဢၼ်ႁဝ်းလႆႈတၢႆၵႂႃႇၼၼ်ႉ ပေႃးတေဢဝ်ၶဵမ်တႅင်းတူၺ်း ၼႂ်းၽႅၼ်ႇလိၼ်မိူင်းၼႆႉ ဢၼ်ႁဝ်းလႆႈၵိူတ်ႇလႆႈတၢႆၼႆႉ တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇ တီႈဢၼ်ႁဝ်းဢမ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ ပဵၼ်တီႈယူႇႁဝ်းမူတ်းဝႃႈ။ ၵေႃႈၸဵၼ်ႇၸႃႇဝူၼ်ႉတူၺ်းလီလီ မၼ်းပဵၼ်ႁိုဝ် မၼ်းပဵၼ်ၶွင် ၸွင်ႇမၼ်းၵေႇၵေႇႁႃႉ ဢၼ်ႁဝ်းလႆႈတၢႆလႆႈၵိူတ်ႇၼၼ်ႉ။ တၢင်းၼႃႈၼႃႈၼႆႉ ပေႃးႁဝ်းဢမ်ႇႁူႉၼႆၵေႃႈ ႁဝ်းသမ်ႉတေလႆႈတၢႆၵိူတ်ႇထႅင်ႈ။ ပေႃးမိူၼ်ၼၼ်ၼၼ်ႉၼင်ႇၵဝ်ႇ ၵွင်လုၵ်ႈႁဝ်း ဢၼ်လႆႈၵွင်ၼၼ်ႉၼႆႉ ၼမ်လိူဝ်သေ လွႆဝီႇပုင်ႇလႃႉ ၼမ်သုင်လိူဝ်သေ လွႆႁိၼ်သဝ်မိူင်းဝႃႈ။ ဢၼ်ၼႆႉ တူဝ်ၽြႃးပဵၼ်ၸဝ်ႈႁဝ်းဝႃႈ ၼႂ်းပုတ်ႉထဝႃႇၸႃႇၼၼ်ႉ လႆႈႁေႃးဝႆႉ ၸွင်ႇဝႃႈ ထွမ်ႇပုပ်ႉ ထွမ်ႇမွၵ်ႈၶႃႈၼႆႉၵေႃႈ ပေႃးလီဢိမ်ႇယဝ်ႉဝႃႈ။ ပေႃးလီၶႂ်ႈၵိူတ်ႇထႅင်ႈယဝ်ႉဝႃႈ။ ၵွပ်ႈပိူဝ်ႈမၼ်းပဵၼ်ၶွင်လီဢႃႈ ၵၢၼ်ၵိူတ်ႇၼႆႉ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်းတူဝ်ႁဝ်းၼႃႇ။ 10 ပီ 20 ပီ 30 40 ပီ 50 60 ပီ ႁဝ်းၵေႃႈၽၢၼ်ႇယင်းမႃး ၽၢၼ်ႇယင်းမၼ်းၼမ်ၼႃႇဢေႃႈ။ ထၢင်ႇဝႃႈတေပျေႃႇၵေႃႈဢမ်ႇပျေႃႇ၊ ထၢင်ႇဝႃႈတေသိူဝ်းၵေႃႈဢမ်ႇသိူဝ်း၊ ထၢင်ႇဝႃႈတေမိူၼ်ၸႂ်ၵေႃႈဢမ်ႇမိူၼ်ၸႂ်။ တင်ႈတႄႇၼၼ်ႉ ထိုင်တေႃႇထိုင်မိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ သမ်ႉလူဝ်ႇႁဵတ်းလူဝ်ႇႁႃ လူဝ်ႇမႆႈလူဝ်ႇၸႂ် လူဝ်ႇမႆႈၸႂ် မႆႈဢူၵ်းမႆႈၸႂ် လူဝ်ႇၶၢႆႉတီႈယူႇတီႈသဝ်း လူဝ်ႇႁႃတီႈယူႇတီႈသဝ်း လူဝ်ႇၶၢႆႉတီႈၼိုင်ႈ ဢဝ်ၸပ်းတီႈၼိုင်ႈ ၶႂ်ႈလႆႈမဵဝ်းၼိုင်ႈ ဢဝ်ၸပ်းမဵဝ်းၼိုင်ႈ မႆႈၸႂ်ၵေႃႉၼိုင်ႈ ဢဝ်မႆႈၸႂ်ၵေႃႉၼိုင်ႈ မႆႈၸႂ်လုၵ်ႈယဝ်ႉၼႆ သမ်ႉမႆႈၸႂ်လၢၼ် မႆႈၸႂ်လၢၼ် ဢဝ်မႆႈၸႂ်လႅၼ်ၼၼ်ႉၼႃႇ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈပွၵ်ႈလူး။ တင်ႈတႄႇဢၼ်ႁူႉၵႂၢမ်းမႃးၼႆႉ တေႃႇထိုင်မိူဝ်ႈလဵဝ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ၵိူတ်ႇမႃးပိူဝ်ႈတုၵ်ႉၶၵူၺ်းၼႃႇ။ တႄႇဝႃႈ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လွင်ႈတၢင်းဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ ပဵၼ်တုၵ်ႉၶလူင်ဢႃႈ။ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼႆၼႆႉ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆ ႁဝ်းၵေႃႈတေလႆႈၼင်ႈ လပ်းယၵ်ႉတူၺ်း ၼႂ်းတူဝ်ၼႂ်းၸႂ် တီႈမၼ်းၵိူတ်ႇၶိုၼ်ႈၼၼ်ႉ။ ပိူင်လူင်မၼ်းတႄႉ တူဝ်သမုတယသဵတ်ႈၸႃႇ ဢၼ်ဝႃႈ ငဝ်ႈဢၵျွင်းတုၵ်ႉၶလူင်တင်းသဵင်ႈၼႆႉ မၼ်းၵိူတ်ႇၶိုၼ်ႈမႃး တီႈဢၼ်ၵႂၢမ်းယၢၵ်ႈၶႂ်ႈပဵၼ်ၶႂ်ႈမီး ႁွင်ႉဝႃႈ ပဵၼ်တူဝ်ၵိလေႇသႃႇ 10 ပိူင်ၼႆႉ။ ဢဝ်တင်ႈတႄႇ လေႃးၽ တေႃးသ မေႃးႁ မႃႇၼ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ထိၼမိတ်ႉထ ၵုၵ်ႉၵုတ်ႉၸ ႁိရိဢေႃးတပ်ႉပ မီးယူႇ 10 ပိူင်။ ၵႃႈၼႆႉ ပေႃးမႃးဝူၼ်ႉထတ်းသၢင်တူၺ်း လွင်ႈၵၢၼ်ဢၼ်ႁဝ်းၶႂ်ႈပဵၼ်ၶႂ်ႈမီးၼၼ်ႉ ဢၼ်ၼႆႉ ႁဝ်းမႃးထတ်းလႆႈၵမ်းလဵဝ်ဝႃႈ ႁဝ်းတူဝ်ႈတွၼ်းမွၵ်ႈၵႃႈႁိုဝ်၊ လွင်ႈတၢင်းၶတ်းၸႂ်ႁဝ်း လွင်ႈတၢင်းဢၼ်ႁဝ်းတေသိုပ်ႇၵႂႃႇ သဵၼ်ႈတၢင်းၼိပ်ႉပၢၼ်ႇ ဢၼ်ႁဝ်းတေပိုတ်ႇၽတူၼိပ်ႉပၢၼ်ႇလႆႈၼၼ်ႉ ဢၼ်ႁဝ်းသမ်ႉတေပိၵ်ႉၽတူဢပႄႇသီႇၽုမ်ႇမိလႆႈၼၼ်ႉၼႆႉ ၵူၺ်းၵႃႈ ပေႃးမိူဝ်ႈလႂ် တေႃးသႁဝ်း လေႃးၽႁဝ်း မေႃးႁ မႃႇၼ တိတ်ႉထိ ၵိလေႇသႃႇ 10 တူဝ်ၼႆႉ ယင်းမိူၼ်ၵဝ်ႇယူႇၼႆ ပွင်ႇဝႃႈ ၽတူဢပႄႇသီႇၽုမ်ႇမိၼႆႉ မၼ်းပိုတ်ႇပႂ်ႉႁပ်ႉတွၼ်ႈႁဝ်းဝႆႉယူႇသေႇသေႇ ယွၼ်းပူၼ်ႉၵေႃႈဢမ်ႇပူၼ်ႉလႆႈ။ ဢၼ်ၼႆႉ ႁဝ်းထတ်းတူၺ်းလႆႈၵမ်းလဵဝ် ၼႂ်းၸႂ်ႁဝ်းပဵၼ်ၸိူင်ႉႁိုဝ်။ ပေႃးႁဝ်းမႃးထတ်းတူၺ်းၼႆႉ ပေႃးမၼ်းယင်းတိုၵ်ႉပဵၼ်ၸိူင်ႉၼၼ်ယူႇၼႆၸိုင်ၼႆႉ တၢၼ်ႇမၼ်းတေၶိုၼ်းသိုပ်ႇၵႂႃႇတၢင်းၼႃႈၼႆႉ တေလႆႈဝႃႈ မၼ်းမိူၼ်ၼင်ႇလိူၼ်လွင်ႈဢႃႈ။ မၼ်းၶိုၼ်ႈလႆႈႁဵတ်းပွၵ်ႈဢႃႈ။ လွင်ႈဢဝ်လွင်ႈထၢင်ႇတေႃႇထိုင်ပေႃးလပ်းၼၼ်ႉၼႃႇ မိူၼ်ၼင်ႇဢၼ်တီႈႁဝ်းဝႃႈမႃး တင်ႈတႄႇႁူဝ်ပိုင်းငဝ်ႈမၼ်းၼႃႇ မၼ်းဢမ်ႇမိူၼ်လိူၼ်ၶိုၼ်ႈယဝ်ႉဢႃႈ။ ပေႃးလိူၼ်ၶိုၼ်ႈဢၼ်ဝႃႈၼၼ်ႉ ၶိုၼ်ႈဝၼ်းၼိုင်ႈၵေႃႈ ပိူင်ဝၼ်းၼိုင်ႈ၊ ၶိုၼ်ႈ 2 ဝၼ်းၵေႃႈ ပိူင် 2 ဝၼ်း၊ ၶိုၼ်ႈ 3 ဝၼ်းၵေႃႈ ပိူင် 3 ဝၼ်း၊ ၶိုၼ်ႈ 3-4 ဝၼ်းၵေႃႈ ပိူင် 4 ဝၼ်း တေႃႇထိုင်ပေႃးလိူၼ်မူၼ်းပႅတ်ႈ။ ဢၼ်ၼႆႉမၼ်းပိူင်ၸိူင်ႉႁိုဝ်ၼႆ ပေႃးႁဝ်းမႃးထတ်းတူၺ်းၼႂ်းလေႃးၽၶွင်ႁဝ်းၼၼ်ႉ မိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းၶႂ်ႈလႆႈၶႂ်ႈမီး ၶႂ်ႈႁဵတ်းၶႂ်ႈသၢင်ႈ ဢၼ်လႂ်ၵေႃႈၶႂ်ႈလႆႈ ဢၼ်လႂ်ၵေႃႈၶႂ်ႈဢဝ် ဢၼ်လႂ်ၵေႃႈလီႁဵတ်းၵႂႃႇသဵင်ႈသဵင်ႈ။ ပေႃးမႃးထတ်းတူၺ်းတီႈဢၼ်ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် မၼ်းၶႂ်ႈယွမ်းၵႂႃႇယဝ်ႉလႄႈသင် မၼ်းသေႃးမႃးယဝ်ႉလႄႈသင် ပွင်ႇဝႃႈ ပေႃးဝႃႈမၼ်းသေႃးလွင်ႈလေႃးၽ ၶႂ်ႈလႆႈၶႂ်ႈပဵၼ်ႁဝ်းယဝ်ႉၼႆၸိုင် ဢပႄႇသီႇၽုမ်ႇမိၼႆႉ မၼ်းၵွႆးၵွႆးပိတ်ႉႁႃလွႆးလွႆး၊ ဢၼ်မၼ်းယႂ်ႇယႂ်ႇၼၼ်ႉ မၼ်းၵွႆးၵွႆးလဵၵ်ႉလူင်း မိူၼ်ၼင်ႇလိူၼ်လွင်ႈၼၼ်ႉ။ ဢပႄႇသီႇၽုမ်ႇမိၼၼ်ႉ မၼ်းၵွႆးၵွႆးလပ်းႁႃ လပ်းႁႃလွႆးလွႆး။ ၵမ်းၼႆႉ ၽၵ်းတူၼိပ်ႉပၢၼ်ႇၼႆႉ မၼ်းသမ်ႉၵွႆးၵွႆးပိုတ်ႇ ၵွႆးၵွႆးပိုတ်ႇဢွၵ်ႇလွႆးလွႆး မိူၼ်ၼင်ႇလိူၼ်ၶိုၼ်ႈၼၼ်ႉၼႃႇ။ ၼႆႉႁဝ်းမႃးထတ်းတူၺ်းၼႂ်းလေႃးၽႁဝ်း ပေႃးမၼ်းၵႄႇ ပေႃးမၼ်းဝဝ်ႇလူင်းၼႆႉ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးမႃးထတ်းတူၺ်းလွင်ႈတေႃးသ ဢၼ်ႁဝ်းၶီၸႂ်လမ်ၸႂ်ၵမ်ႇ ႁဵတ်းသင်ဢိတ်းၵေႃႈၸႂ်လမ် ႁဵတ်းသင်ဢိတ်းၵေႃႈဢမ်ႇထုၵ်ႇဢူၵ်းထုၵ်ႇၸႂ်ၼၼ်ႉလႄႈ ၵူၼ်းႁဝ်းၼႆႉ မၼ်းမီးၼႃႇ မၢင်ၵေႃႉၵေႃႈ လေႃးၽၸရိၵ်ႈယႂ်ႇ မၢင်ၵေႃႉၵေႃႈ တေႃးသၸရိၵ်ႈယႂ်ႇ။ ၵမ်းၼႆႉ ပေႃးမႃးထတ်းတူၺ်းလွင်ႈတေႃးသၶွင်ႁဝ်းၼႆႉၼႆႉ မၼ်းယင်းတိုၵ်ႉမိူၼ်ၵဝ်ႇလႄႈသင် မၼ်းယင်းၶိုၼ်းႁၢဝ်ႈႁႅင်းလိူဝ်ၵဝ်ႇၼၼ်ႉလႄႈသင်ၼႆ ၼႆႉပွင်ႇဝႃႈ ၽၵ်းတူဢပႄႇသီႇၽုမ်ႇမိၼႆႉ မၼ်းၵႂၢင်ႈယဝ်ႉၵေႃႈၵႂၢင်ႈထႅင်ႈ မိူၼ်ၼင်ႇလိူၼ်ၼႆႉ မၼ်းလပ်းယဝ်ႉၵေႃႈလပ်းထႅင်ႈ မၼ်းဢမ်ႇဝၢႆႇၶဝ်ႈၸူးလိူၼ်မႂ်ႇလႆႈ ဢမ်ႇဝၢႆႇၶဝ်ႈၸူးလိူၼ်ၶိုၼ်ႈလႆႈ မၼ်းၵိူင်းၵႂႃႇႁႃလိူၼ်လွင်ႈတိၵ်းတိၵ်းဢႃႈ ၵမ်းလိုၼ်းသုတ်းၵေႃႈ ၵႃႈတေလႆႈလပ်းပႅတ်ႈၼၼ်ႉ။ ၵမ်းၼႆႉ ပေႃးမႃးထတ်းတူၺ်းလွင်ႈတေႃးသ ဢၼ်ႁဝ်းၶီၸႂ်လမ်ၸႂ်ၵမ်ႇၼၼ်ႉၼႆႉ မၼ်းႁူႉသိုၵ်းဝႃႈမၼ်းယွမ်းလူင်း မၼ်းမိူၼ်ၵဝ်ႇဢႃႈ ဢၼ်ႁဝ်းၶီၸႂ်လမ်ၸႂ်ၵမ်ႇ ဢၼ်ႁဝ်းတေႃးသယႂ်ႇ တေႃးသလူင်ၼၼ်ႉ ႁၼ်သင်ဢိတ်းဢမ်ႇမႅၼ်ႈႁူၵေႃႈ ၸႂ်လမ်၊ ႁၼ်သင်ဢိတ်းဢမ်ႇမႅၼ်ႈတႃၵေႃႈ ၸႂ်လမ်၊ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ်ၵေႃႈ ၸႂ်လမ်၊ ဢၼ်လႂ်မၼ်းမိူၼ်ဢူၵ်းမိူၼ်ၸႂ် ဢၼ်လႂ်မၼ်းၵိၼ်မိူၼ်ၸႂ် ၼူမ်မိူၼ်ၸႂ် ၼုင်ႈမိူၼ်ၸႂ် ၵေႃႈပဵၼ်ဢၼ်ၸႂ်လမ်ၸႂ်ၵမ်ႇၸိူဝ်းၼၼ်ႉ။ ပေႃးဝႃႈမၼ်းယွမ်းလူင်းၼႆၸိုင်ၼႆႉ ဢပႄႇသီႇၽုမ်ႇမိၼႆႉ မၼ်းၵွႆးၵွႆးပိၵ်ႉ ၽၵ်းတူၼိပ်ႉပၢၼ်ႇၼႆႉ ၵွႆးၵွႆးပိုတ်ႇဢႃႈ မိူၼ်ၼင်ႇလိူၼ်ၶိုၼ်ႈၼၼ်ႉၼႃႇ မၼ်းတေၶိုၼ်ႈၸူးထိုင်လိူၼ်မူၼ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈတေႃးသ။ မေႃးႁႁဝ်းၼၼ်ႉလူး ပဵၼ်ႁိုဝ် ဢၼ်ႁဝ်းဢမ်ႇႁူႉ ႁဝ်းၵေႃႈႁူႉမႃး။ ၵူၺ်းၵႃႈ ဢၼ်ႁဝ်းဢမ်ႇႁူႉ သမ်ႉၶိုၼ်းသိုပ်ႇဢမ်ႇႁူႉထႅင်ႈ ဢၼ်ဝႃႈၼၼ်ႉ ထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ၊ ထွမ်ႇတၢင်းၶႂႃ ဢွၵ်ႇတၢင်းသၢႆႉ။ ပိူၼ်ႈႁဵတ်းၵေႃႈ လႃႈလီႈႁဵတ်း၊ ပိူၼ်ႈၸၢင်ႈၵေႃႈ လႃႈလီႈၸၢင်ႈၵႂႃႇ၊ ႁဵတ်းၵႂႃႇတၢမ်ၽိင်ႈတၢမ်ထုင်း ႁဵတ်းၵႂႃႇတၢမ်ၶိင်ႇတၢမ်ၶၢဝ်းတၢမ်ယၢမ်း။ ဢမ်ႇမီးပႁုသုတ ဢမ်ႇမီးပိင်ႇၺႃႇ တၢင်းႁူႉႁၼ်သင်သေဢိတ်းၼႆၸိုင် ယင်းတိုၵ်ႉမူဝ်းမိုတ်ႈသူမ်ႇတၼ်ဝႆႉယူႇ။ ၼႆႉ ပိူၼ်ႈႁွင်ႉဝႃႈ မေႃးႁၼႆႉ မၼ်းလပ်းသိင်ႇၽိတ်းဢႃႈ။ ဢမ်ႇႁူႉသင် ဢမ်ႇႁူႉဝႃႈတေဢဝ်ဢၼ်လႂ်ၼၼ်ႉၼႃႇ။ ပေႃးပဵၼ်ၼၼ်ၼႆၸိုင် ဢပႄႇသီႇၽုမ်ႇမိၼႆႉ မၼ်းပိုတ်ႇၵႂၢင်ႈဢဝ်ၵႂၢင်ႈႁႅင်း မိူၼ်ၼင်ႇႁဝ်းပွၵ်ႈၶိုၼ်းလိူၼ်လွင်ႈ ၵမ်းၼႆႉႁမ်ႉ တၢင်းၼႃႈၼိပ်ႉပၢၼ်ႇၼၼ်ႉၼၼ်ႉ ၵွႆးၵွႆးပိၵ်ႉဢႃႈ မၼ်းပိုတ်ႇလႆႈလႃးလႃးၼၼ်ႉၼႃႇ။ ၵွပ်ႈပိူဝ်ႈမၼ်းပွၵ်ႈမၼ်းလွင်ႈၶိုၼ်းယဝ်ႉၵေႃႈ ၽၵ်းတူၼႆႉၵေႃႈ ပိၵ်ႉၵႂႃႇ ဢေႃႇတူဝ်ႇမႅတ်ႉတိၵ်ႉမၼ်းၼႃႇ။ ၵႂၢမ်းထႆးၼႆႉဝႃႈ ပိၵ်ႉဢတ်ႉတၼူဝ်းမတ်ႉၼၼ်ႉၼႃႇ။ မၼ်းပိၵ်ႉၵႂႃႇၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးမႃးဝူၼ်ႉထတ်းသၢင်လူၺ်ႈလွင်ႈမေႃးႁႁဝ်း ဢၼ်ႁဝ်းဢမ်ႇယၢမ်ႈႁူႉ ႁဝ်းၵေႃႈႁူႉမႃး၊ ဢၼ်ယၢမ်ႈဢမ်ႇယိၼ်းၵေႃႈယိၼ်းမႃး၊ ဢၼ်ယၢမ်ႈၶဝ်ႈၸႂ်ၵေႃႈၶဝ်ႈၸႂ်မႃး။ ႁဝ်းတေလႆႈႁဵတ်းသိုဝ်ႈၵၢၼ် ဢၼ်ႁဝ်းႁဵတ်းၵၢၼ်တြႃးၼႆႉ ဢေႃႈ မၼ်းတေလႆႈဝႆႉၸႂ်ၸိူင်ႉၼႆလူး၊ တေလႆႈဝၢင်းတူဝ်ဝၢင်းၸႂ်ၸိူင်ႉၼႆလူး။ မိူဝ်ႈၵူႈပွၵ်ႈတႄႉ ႁဝ်းႁဵတ်းၵေႃႈႁဵတ်းပူၼ်ႉၵႂႃႇ ပူၼ်ႉဝၼ်းပူၼ်ႉလိူၼ်ပူၼ်ႉပီၵႂႃႇ လွၵ်းလွၵ်းလၢႆလၢႆၵူၺ်း။ မၢင်ပွၵ်ႈၵေႃႈ ႁဝ်းၵေႃႈပေႃးႁဵတ်းတြႃးမႃးၼႆႉ ဢၢၼ်ႇႁူႉ 10 10 ပီ 20 20 ပီမၼ်း ႁဝ်းၵေႃႈယင်းပႆႇပွင်ႇၸႅင်ႈလႅင်းၸႂ်တိူဝ်ႉ။ ဢၼ်ၼႆႉ တေႃႇတႄႉပွင်ႇမႃး တေႃႇတႄႉၶဝ်ႈၸႂ်မႃး မေႃၽိုၵ်းမေႃဝၢင်းတူဝ်ဝၢင်းၸႂ်မႃး။ မိူဝ်ႈၵူႈပွၵ်ႈတႄႉ ပေႃးႁဝ်းၼင်ႈတြႃးၼႆႉ ၼင်ႇႁိုဝ်လႄႈ မၼ်းတေသၵ်ႉသႃႇ မၼ်းမီးလၢႆးမၼ်းၼႃႇ သွၼ်ၵေႃႈႁူႉယူႇၼႃႇ။ ပေႃးမၼ်းတၢင်ႇသုင်ၼႆ မၼ်းၸဵပ်းလူး၊ ပေႃးတၢင်ႇတႅမ်ႇၼႆ မၼ်းယိူၼ်ႉလႆႈၼႃႇ။ ၼၼ်ႉၵေႃႈ ပိူၼ်ႈသမ်ႉသွၼ်ဝႃႈၸိူင်ႉႁိုဝ်ၼႆ ပေႃးႁဝ်းၵႂႃႇထၢမ်သြႃႇတြႃးၶဝ်ၼၼ်ႉ ဢၼ်ၼႆႉၵေႃႈ ႁဝ်းတေယၢမ်ႈႁဵတ်းမႃးၼၼ်ႉၼႃႇၼေႃႈ။ ၵႂႃႇထၢမ်ဝႃႈ မၼ်းၸဵပ်းမႃးၶႃႈလူး တေလႆႈႁဵတ်းႁိုဝ်ဢႃႈ ၸဝ်ႈႁဝ်းၼႆ။ မၼ်းၸဵပ်းမိူၼ်ၼင်ႇၸိူဝ်းလႃႇ ၼင်ႈၸိူင်ႉၼႆၵေႃႈ ၸဵပ်းၵူၺ်းလူး ၽိုၼ်ႉမၼ်းၽွင်ႈၵႃႈ ပေႃးမၼ်းၸဵပ်းၵေႃႈ ၸၢင်ႈၵႂႃႇပဵၼ်သင်လႃႇ။ ၽိုၼ်ႉၵႂႃႇၽိုၼ်ႉမႃးၵေႃႈ ဢမ်ႇပဵၼ်သင်ၼေႃႈ။ ပေႃးမၼ်းၵူၼ်ႉၶိုၼ်ႈမႃးၵေႃႈ ပႆၽွင်ႈလႄႈ၊ ပေႃးမၼ်းပႆယဝ်ႉၵေႃႈ ၸုၵ်းၽွင်ႈလႄႈ ၼင်ႈၽွင်ႈလႄႈ ပႆၽွင်ႈလႄႈၼႆ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ႁဝ်းဢမ်ႇႁူႉဢရသႃႇမၼ်းတႄႉတႄႉ။ ပေႃးႁဝ်းမႃးႁဵတ်းၵၢၼ်တြႃးတႄႉတႄႉၼႆ ႁဝ်းဢမ်ႇလႆႈပဵၼ်ၸိူင်ႉၼၼ်။ ပဵၼ်ၸိူင်ႉၵေႃႈ ႁႂ်ႈႁဝ်းလႆႈယိူၼ်ႉလႆႈဢူတ်းဢဝ်။ လၢႆးတႃႇတေဢူတ်း တႃႇတေယိူၼ်ႉဢဝ်ၼႆႉ တေလႆႈႁဵတ်းၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈပေႃးသွၼ်ယူႇၵူႈဝၼ်းဝၼ်း ဝၼ်းလႂ်သီႇပွၵ်ႈသီႇပွၵ်ႈၼႆ။ တႃႇဢၼ်ႁဝ်းတေမေႃဝႆႉဝၢင်းတူဝ်ဝၢင်းၸႂ် ဢၼ်ႁဝ်းယၢမ်ႈၽိုၼ်ႉ ၼင်ႇႁိုဝ်လႄႈႁဝ်းတေဢမ်ႇၽိုၼ်ႉ။ ဢၼ်ႁဝ်းယၢမ်ႈၼင်ႈထမ်ႇမတႃႇ ၼင်ႇႁိုဝ်လႄႈမၼ်းတေၼင်ႈ ႁႂ်ႈမၼ်းပေႃးမၼ်ႈၵိုမ်း ႁႂ်ႈပေႃးႁၼ်ၸဵပ်း ႁၼ်တုၵ်ႉၶဝႆး ႁၼ်တြႃးဝႆးၼၼ်ႉၼႆၵေႃႈ ႁဝ်းၵေႃႈဢွၼ်ၵၼ်ၼင်ႈၶႃၵႆႇၵုတ်ႇၵၼ်ၵူႈပွၵ်ႈ။ ပိူၼ်ႈၵေႃႈဢမ်ႇၽိုၼ်ႉၼူၼ်ႉၼႆ ႁဝ်းၵေႃႈတေဢမ်ႇလႆႈၽိုၼ်ႉ၊ ပိူၼ်ႈၼိုင်ၵေႃႈ ႁဝ်းတေဢမ်ႇလႆႈၼိုင်၊ ပိူၼ်ႈလုၵ်ႉၵေႃႈ ႁဝ်းတေဢမ်ႇလႆႈလုၵ်ႉ ဝႃႈဢေႈၼႆ။ ၵမ်းၼႆႉ ႁဝ်းႁူႉလွၵ်းလၢႆးမၼ်းၼၼ်ႉၼႃႇ။ ဢၼ်ၼၼ်ႉပွင်ႇဝႃႈ ပိင်ႇၺႃႇႁဝ်းၼႆႉ တူဝ်းတွၼ်းမႃးၽွင်ႈ ၼမ်ၵေႃႈၵႄႇ။ ဢၼ်ႁဝ်းဢမ်ႇယၢမ်ႈၼင်ႈလႆႈမႃးၵေႃႈ ၼင်ႈလႆႈမႃးလူး။ မိူဝ်ႈၵူႈပွၵ်ႈၼႆႉ ဢဝ်ၸႂ်ႁဝ်းဝႃႈၵၼ်ၼႃႇ။ ပိူၼ်ႈၵေႃႈသမ်ႉပေႃးသွၼ်တီႈၼၼ်ႈတႄႉၼႃႇ။ ၶႂ်ႈပေႃးၸဵပ်းၵေႃႈၽိုၼ်ႉၼႆလႄႈ ၸၢင်ႈၵႂႃႇပဵၼ်သင်လႃႇ။ ပေႃးမၼ်းၶိုၼ်ႈမႃးၵေႃႈၽိုၼ်ႉၼႆလေႃႇၼႆ။ ပေႃးပဵၼ်ၸိူင်ႉၼၼ် မၼ်းၸႂ်ႈလၢႆးမၼ်းၼၼ်ႉၼႃႇ၊ မၼ်းၽိတ်းလၢႆးမၼ်းၼၼ်ႉၼႃႇ။ ဢထိထၢၼ်ႇလူႉပႅတ်ႈယဝ်ႉ။ ပေႃးတေဝႃႈတႄႉတႄႉ ဢဝ်ၸႂ်ႁဝ်းဝႃႈၼႃႇ၊ မၼ်းၸႂ်ႈၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈတႄႉ။ မၼ်းမိူၼ်ၼင်ႇႁဝ်းၵႂႃႇၵိၼ်ၸၢင်ႈၶဝ်ႈတြႃးၵၼ်ၼႃႇ၊ မၼ်းၶႂ်ႈပဵၼ်ၸိူင်ႉၼၼ်၊ ၵိၼ်ၸၢင်ႈၼွၼ်းၵျွင်း ၵိၼ်ၸၢင်ႈၶဝ်ႈတြႃးၵၼ်ၼႃႇ။ ပိူၼ်ႈဢဝ်ၵူၼ်းဝႃႈၵၼ်ၼႃႇ၊ ဢေႃႈ ၼႂ်းပီၼႆႉၼႆႉ မီးၵူၼ်းဢၢၼ်ႇႁူဝ်ပၢၵ်ႇဢႃႈ ဢၢၼ်ႇႁူဝ်ႁဵင်ဢႃႈ၊ ပိူၼ်ႈဢွၼ်ၵၼ်မႃးၶဝ်ႈတြႃးၼႆၼႆႉ ပိူၼ်ႈၶႂ်ႈလႆႈၵူၼ်းၵၼ်ၼႃႇ၊ ပေႃးတေဝႃႈသိုဝ်ႈသိုဝ်ႈတႄႉ ပိူၼ်ႈၶႂ်ႈႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉၼႃႇ။ တြႃးပဵၼ်ႁိုဝ် မီးႁိုဝ် တေလႆႈႁဵတ်းၸိူင်ႉႁိုဝ် တႃႇတေမႃးသပ်းလႅင်းပွင်ႇၼႆ ႁဝ်းၵေႃႈ ႁဝ်းဢမ်ႇပွင်ႇၸႅင်ႈလႅင်းၸႂ်တႄႉတႄႉ။ ၵွပ်ႈပိူဝ်ႈၼၼ် ၼႂ်းမေႃးႁ တီႈဢၼ်မၼ်းယၢမ်ႈမီးမႃးၼၼ်ႉၼႆၵေႃႈ ႁဝ်းၵေႃႈႁူႉ ဢမ်ႇၼမ်ၵေႃႈၵႄႇ။ ဢၼ်ၼႆႉပွင်ႇဝႃႈ ပေႃးႁဝ်းႁူႉလွင်ႈတၢင်းဢၼ်ၼႆႉယဝ်ႉၼႆၸိုင် မေႃးႁ တီႈဢၼ်မၼ်းယၢမ်ႈသုမ်ႇဢုမ်ႇတၼ်ႁဝ်းဝႆႉၼၼ်ႉ မိူၼ်ၼင်ႇလိူၼ်လပ်း လပ်းသိင်ႇဝႆႉ မိူၼ်ၼင်ႇၶဝ်ႈထမ်ႈဢမ်ႇမီးၾႆးၼၼ်ႉၼႃႇ မေႃးႁၼႆႉ ဢမ်ႇႁူႉဝႃႈတေႁဵတ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈမၢင်ၵေႃႉၼႆႉ ႁဝ်းႁဵတ်းၵၢၼ်တြႃးၼႆႉ ႁဵတ်းတႄႉ ပေႃးၵႂႃႇထိုင်ၼႂ်းၵႄႈၵၢင်တၢင်းသၢမ်သဵၼ်ႈမၼ်းၼႆႉ တေယၢင်ႈၵႂႃႇတၢင်းလႂ် ဢမ်ႇထုၵ်ႇဢဝ်ဢႃႈ။ မၼ်းမီးယူႇ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ မၢင်ၵေႃႉ ပေႃးယိူၼ်ႉဢဝ်ၼႆႉ မၼ်းၵႂႃႇဝၢင်းဝႆႉတီႈဢုပဵၵ်ႉၶႃႇတိၵ်းတိၵ်းဢႃႈ ပေႃးဢမ်ႇမႃးႁဵတ်းဢၼတ်ႉတၼႆႉ။ ၵူၺ်းၵႃႈ ပေႃးမႃးႁဵတ်းဢၼတ်ႉတၼၼ်ႉ ဢုပဵၵ်ႉၶႃႇၵေႃႈ တေဢမ်ႇလႆႈတူၺ်း၊ သုၶဝေႇတၼႃႇၼၼ်ႉၼႆႉၵေႃႈ တေဢမ်ႇလႆႈတူၺ်း၊ တေလႆႈပိုင်ႈဢိင်လိူဝ်သေ တုၵ်ႉၶၼိုင်ႈဢၼ်လဵဝ်ၼၼ်ႉၼႃႇ။ တေလႆႈႁဵၼ်းႁူႉယူႇၸွမ်းတုၵ်ႉၶ၊ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆး ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆး မိူၼ်ၼင်ႇသွၼ် ပေႃးဝႃႈၼမ်ႉလႆၼႆႉ ဢမ်ႇလႆလွင်ႈၸွမ်းၼမ်ႉ ၶတ်းမၼ်းၼႃႇ။ လၢႆးဢၼ်ႁဝ်းသွၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ၼႆႉၵေႃႈပွင်ႇဝႃႈ မေႃးႁႁဝ်းၵေႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ႁဝ်းၼႆၵေႃႈ မေႃးႁႁဝ်းၼၼ်ႉၵေႃႈ မၼ်းၵေႃႈၵွႆးၵွႆးဝဝ်းၵႂႃႇ။ ပေႃးပဵၼ်ၼၼ်ၵေႃႈ လိူၼ်ၼႆႉၵွႆးၵွႆးၶိုၼ်ႈမႃး၊ ထၢတ်ႈတူႇၼိပ်ႉပၢၼ်ႇၼၼ်ႉၼႆႉ ၵွႆးၵွႆးပိုတ်ႇမႃးလွႆးလွႆးဢႃႈ၊ ဢပႄႇသီႇၽုမ်ႇမိၼႆႉ ၵွႆးၵွႆးပိၵ်ႉၵႂႃႇ။ ပေႃးဢၼ်ၼိုင်ႈပိုတ်ႇ ဢၼ်ၼိုင်ႈသမ်ႉပိၵ်ႉဢႃႈၼႆႉ။ ပေႃးၵႂႃႇတၢင်းၼႃႈၵေႃႈ တၢင်းလင်သမ်ႉပိၵ်ႉၸွမ်းဢႃႈ။ ပေႃးဢမ်ႇၵႂႃႇတၢင်းၼႃႈၼႆႉ ပေႃးထွႆလင်သမ်ႉ တၢင်းၼႃႈသမ်ႉပိၵ်ႉ တၢင်းလင်သမ်ႉပိုတ်ႇ ၸိူင်ႉၼႆၼႆႉ မၼ်းမိူၼ်ၼင်ႇလိူၼ်လွင်ႈၼႂ်းလိူၼ်မႂ်ႇၼၼ်ႉၼႃႇ။ ၵၢၼ်ဢၼ်ႁဝ်းမေႃဝႆႉဝၢင်းတူဝ်ၸႂ်ၼႆႉ ၵေႃႈၼႂ်းမႃႇၼၼႆႉၼႃႇ၊ ၼႂ်းမႃႇၼၼႆႉ ၵူၼ်းႁဝ်းၼႆႉ မၼ်းမီးၵၼ်ၵူႈၵေႃႉ ဢမ်ႇၵႄႇၵေႃႈၼမ်။ ဢၼ်တီႈႁဝ်းယၢမ်ႈႁဵၼ်းလိၵ်ႈႁဵၼ်းလၢႆး ဢွင်ႇၸၼ်ႉဢွင်ႇၸေႃမႃးၸိူဝ်းၼႆႉၵေႃႈ ႁဝ်းဢဝ်မႃး ၵဝ်ၼႆႉ ပိတၵသၢမ်ၵွင်ၵေႃႈ လႆႈဢုမ်သူပ်းဢႃႈ၊ လိၵ်ႈလၢႆးၵေႃႈ ၵေႃႈလႆႈၵူႈၽႃႇသႃႇ၊ သမ်ႉဢဝ်မႃႇၼ ဢၼ်မဵဝ်းၼႆႉမဵဝ်းၼႆႉ မၼ်းဢမ်ႇၸႂ်ႈလူးၼႆ။ ပေႃးပိူၼ်ႈမႃးသင်ႇသွၼ်တြႃးၼႆ ဢၼ်ၼႆႉဢမ်ႇၸႂ်ႈလူး ဢၼ်ၼၼ်ႉဢမ်ႇၸႂ်ႈလူး မၼ်းယင်းတိုၵ်ႉမီးၵႂၢမ်းလင်လေးသူင်သႆယူႇၼႆ မၼ်းဢမ်ႇပေႃးၶႂ်ႈထွမ်ႇ မၼ်းၵေႃႈဢဝ်မၼ်းဝႃႈ မၼ်းၵေႃႈႁဵတ်းႁင်းမၼ်းၸိူင်ႉၼၼ်ၼႃႇ။ ဢၼ်ၼၼ်ႉပိူၼ်ႈႁွင်ႉဝႃႈမႃႇၼဝႃႈ။ မၼ်းတိုၵ်ႉမီးမႃႇၼ။ ပေႃးမီးမႃႇၼၸိူဝ်းၼၼ်ႉၼႆၸိုင် ၵွပ်ႈပိူဝ်ႈႁဝ်းပေႃးမီးမႃးၵႃႈႁိုဝ်ယဝ်ႉၵေႃႈ မၼ်းဢမ်ႇဢွၼ်ႁဝ်းပူၼ်ႉလႆႈတႄႉတႄႉ။ မၼ်းၵေႃႈဢွၼ်ႁဝ်းတုၵ်ႉၶတိၵ်းတိၵ်း ႁဝ်းၵေႃႈဢမ်ႇပူၼ်ႉလႆႈမၵ်ႉတြႃး ၽူဝ်ႇတြႃးႁေပွၵ်ႈ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇသေႃးမႃႇၼႁဝ်းၼႆ ၼႆတေပဵၼ်ႁိုဝ်လႃႇ။ မၼ်းၶိုၼ်းပွၵ်ႈၶိုၼ်းတၢင်းၵဝ်ႇ လိူၼ်သမ်ႉလွင်ႈဢႃႈ။ ပေႃးလိူၼ်လွင်ႈယဝ်ႉၼႆၵေႃႈ မၼ်းတေၵွႆးၵွႆးလပ်းပႅတ်ႈဢႃႈ။ ပေႃးမၼ်းၼမ် မိူၼ်ၼင်ႇ ပေႃးမၼ်းထွႆၶိုၼ်းၼႆၵေႃႈ ၽတူဢပႄႇသီႇၽုမ်ႇမိၼႆႉပိုတ်ႇဢႃႈ။ ၵေႃႈၼႆ ၽတူၼိပ်ႉပၢၼ်ႇသမ်ႉပိၵ်ႉပႅတ်ႈဢႃႈ။ ၵေႃႈၼႆ ပေႃးမႃႇၼမၼ်းသေႃးမႃးယဝ်ႉၼႆ တေလႆႈဝူၼ်ႉၸိူင်ႉႁိုဝ်လႃႇ တႃႇတေတိုၵ်းတေႃးမႃႇၼလႆႈၼႆ တေလႆႈဝႆႉဝႃႈ ဢမ်ႇႁူႉသင်သေၸိူဝ်ႉႁေလွင်ႈႁေပိူင်ၼၼ်ႉၼႃႇ။ ဢမ်ႇမီး ၵဝ်ဢမ်ႇႁူႉသင် ၵဝ်ဢမ်ႇႁဵၼ်းၸူပ်းသင်သေဢၼ်ႁေၸိူဝ်ႉႁေလွင်ႈ ၵဝ်ဢမ်ႇမေႃသင် မိူၼ်ၼင်ႇတိုၵ်ႉပဵၼ်လုၵ်ႈဢွၼ်ႇမႂ်ႇလႄႈ မႃးၵိူတ်ႇတႄႉ လူဝ်ႇလႆႈႁဵတ်းမွၵ်ႈၵၼ်ၼၼ်ႉၼႃႇ။ တႃႇတေသေႃးပႅတ်ႈမႃႇၼၼၼ်ႉ လႄႈသင် ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ပိူၼ်ႈထူမ်ႇသႂ်ႇ ယဵဝ်ႈသႂ်ႇ ၶီႈသႂ်ႇ ၽဝ်သႂ်ႇ ၵုတ်ႉသႂ်ႇ တဵင်သႂ်ႇ ၸိူဝ်းၼႆႉၵေႃႈ ၽႅၼ်ႇလိၼ်မိူင်း တွၼ်ႉပွင်ႉတွၼ်ႉၶၢင်းႁေပွၵ်ႈ တေႃႇလႂ်ၾူၼ်တူၵ်း တူၵ်း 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 ၵူႈဝၼ်းၼႆႉ မၼ်းၶၢင်းဝႃႈၼၼ် ၽႅၼ်ႇလိၼ်မိူင်းၼၼ်ႉ မၼ်းၵေႃႈၵႃႈလႆႈဢိုၼ်ဢဝ် ဢိုၼ်ဢဝ် တိၵ်းတိၵ်းၵႄႈၼႃႇ။ ႁဝ်းၵေႃႈၶၢင်း ႁဵတ်းသင် ၾူၼ်ပႆတူၵ်းၵူႈဝၼ်း ၵူႈဝၼ်းၼႆႉၼႆႉ မီးႁဝ်းၵေႃႈၶၢင်း လိၼ်ၼႆႉ မၼ်းၶၢင်းႁေပွၵ်ႈၼၼ်ႉ ၾူၼ်တူၵ်းၵေႃႈဢမ်ႇၶၢင်း လႅတ်ႇဢွၵ်ႇၵေႃႈဢမ်ႇၶၢင်း လူမ်းမႃးၵေႃႈဢမ်ႇၶၢင်း ၾႆးၽဝ်ၵေႃႈဢမ်ႇၶၢင်းႁေပွၵ်ႈ ၽႅၼ်ႇလိၼ်မိူင်းၼၼ်ႉ တေလႆႈဝႆႉၸႂ်မိူၼ်ၸိူင်ႉၼၼ် မႃႇၼၼႆႉ။ ၵမ်းၼႆႉ တဵၵ်းထီးလွင်ႈတၢင်းယုမ်ႇၼၼ်ႉ ယႃႇပေၵႂႃႇယုမ်ႇတၢင်ႇၸိူဝ်ႉတၢင်ႇလွင်ႈဝႃႈ လိူဝ်သေၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၵူၺ်းဝႃႈ။ ယုမ်ႇယမ်ၼိူဝ်ၽြႃးပဵၼ်ၸဝ်ႈ ယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ယုမ်ႇယမ်ၼိူဝ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈ တီႈဢဝ်ၶေႃႈထမ်းၽြႃးပဵၼ်ၸဝ်ႈၼႆႉ မႃးသင်ႇသွၼ်ပၼ်ႁဝ်းၼႆႉ ဢၼ်ၼႆႉလူဝ်ႇယုမ်ႇၽြႃးတြႃးသင်ႇၶႃႇ မၼ်ႈမၼ်ႈၵိုမ်းၵိုမ်းဝႃႈ။ ၵႂၢမ်းတၢင်ႇၸိူဝ်ႉတၢင်ႇလွင်ႈ ပေႃးမၼ်းဢမ်ႇၸႂ်ႈပဵၼ်ၵႂၢမ်းၽြႃးတြႃးသင်ႇၶႃႇၼၼ်ႉ ယႃႇပေယုမ်ႇဝႃႈ။ ၵွပ်ႈပိူဝ်ႈသင်ၼႃႇ ၽြႃးလႄႈတြႃးၼႆႉ မၼ်းၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉ၊ ၵူၺ်းၵႃႈ မၼ်းၸဝ်ႈယင်းသင်ႇသွၼ်ဝႆႉ ၼႂ်းထမ်းပိတၵၢတ်ႈသၢမ်ၵွင်ၼၼ်ႉ ၸင်ႇဝႃႈ ဢၼ်ပိူၼ်ႈဢဝ်မႃးသင်ႇသွၼ်ပၼ်ႁဝ်း လုၵ်ႈႁၵ်ႉၽြႃးပဵၼ်ၸဝ်ႈ ၸဝ်ႈသင်ႇၶႃႇၶဝ် ဢဝ်မႃးသင်ႇသွၼ်ပၼ်ႁဝ်းၼႆၵေႃႈ ၵွပ်ႈပိူဝ်ႈမၼ်းယူႇၼႂ်းပၵ်းပိူင်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆၵေႃႈ ႁဝ်းၸင်ႇလီယုမ်ႇမၼ်း။ ဢမ်ႇၸႂ်ႈလႃႈ လီယုမ်ႇၵႂႃႇမူတ်းမူတ်းၵေႃႈ ဢမ်ႇၸႂ်ႈၼႃႇ။ သင်ႇၶႃႇဢၼ်ဝႃႈၼၼ်ႉၵေႃႈ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆၵေႃႈ ပေႃးဝႃႈမၼ်းပဵၼ်ႁဵတ်းႁႂ်ႈႁဝ်းမီးလွင်ႈလေႃးၽ မီးႁဵတ်းႁႂ်ႈႁဝ်းမီးတေႃးသ ဢမ်ႇလီယုမ်ႇၼင်ႇၵဝ်ႇ ၵမ်းမဵဝ်းၼၼ်ႉ။ ၼၼ်ႉၵေႃႈ ႁဵတ်းႁႂ်ႈႁဝ်းမီးလွင်ႈတႃႇၼ သီႇလ သမထ ၵူၺ်း ဢမ်ႇထိုင်ဝိပသ်သၼႃႇၼႆၵေႃႈ ယင်းဢမ်ႇပေႃးလီယုမ်ႇၵွၼ်ႇ။ ပေႃးမိူဝ်ႈလႂ်လႆႈႁွတ်ႈထိုင်ဝိပသ်သၼႃႇ ႁႂ်ႈပေႃးလႆႈမၵ်ႉလႆႈၽူဝ်ႇတႄႉၼႆတႄႉ ၵွႆးယုမ်ႇဝႃႈ ၸင်ႇလႆႈၵိုင်ႇတၢၼ်ႇယုမ်ႇဝႃႈ။ မဵဝ်းဝႃႈ ဢၼ်ႁဝ်းလႆႈႁဵတ်းတႃႇၼ သီႇလ သမထတႄႉၵေႃႈ မၼ်းမီးယူႇ။ သႃႇသၼႃႇၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႇၵေႃႈ သႃႇသၼႃႇပိူၼ်ႈၵေႃႈသွၼ်ယူႇ။ ၼၼ်ႉၸင်ႇလႆႈႁွင်ႉဝႃႈ ၵူၼ်းၵၢဝ်ႇၵေႃႈပဵၼ် မိူၼ်ၼင်ႇပဵၼ်ထမ်ႇမၵတိၵဝႃႈ၊ ၵူၼ်းထွမ်ႇၼၼ်ႉၵေႃႈ ႁူလီဝႃႈ၊ ၵူၼ်းၵၢဝ်ႇၼၼ်ႉၵေႃႈ သူပ်းလီဝႃႈ၊ တၢင်းလၢတ်ႈလီဝႃႈ၊ ၸင်ႇလႆႈၵိုင်ႇတၢၼ်ႇယုမ်ႇဝႃႈ။ ဢမ်ႇၸႂ်ႈဝႃႈ ႁၼ်ယဝ်ႉၵေႃႈ ယုမ်ႇၵႂႃႇမူတ်းမူတ်း ဢမ်ႇၸႂ်ႈၼင်ႇၵဝ်ႇၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တိတ်ႉထိ ဢၼ်ဝႃႈၼၼ်ႉ လွင်ႈတၢင်းယုမ်ႇႁဝ်းၼႆႉၵေႃႈ လမ်ႇလွင်ႈလိူဝ်ပိူၼ်ႈၼင်ႇၵဝ်ႇဢႃႈၼႆ။ ဢၼ်ႁဝ်းမႃးသရုပ်ႉ တင်းမူတ်းတင်းသဵင်ႈၼၼ်ႉ ဢၼ်ယုမ်ႇၼၼ်ႉ ႁႂ်ႈယုမ်ႇဢၼတ်ႉတၼၼ်ႉ ဢမ်ႇၸႂ်ႈဝႃႈ ဝၢင်းၶပ်းႁႂ်ႈၵၼ်ယုမ်ႇ။ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတတႄႉၼႆလႄႈ ထပ်းတင်းသဵင်ႈၼႆႉ ပဵၼ်ဢၼတ်ႉတလူး။ တီႈယဝ်ႉယဝ်ႉမၼ်း ပေႃးတေဝႃႈၼမ်ၼႆ မၼ်းတေၵႂႃႇလၢႆၸိူဝ်ႉလၢႆလွင်ႈလၢႆပိူင်ဢႃႈ။ ပေႃးတေသပ်းလႅင်းႁႂ်ႈမၼ်း ဢၽိထမ်ႇမႃႇ မီးယူႇပဵၼ် 42,000၊ ၼႂ်း 42,000 မၼ်းပဵၼ်သင်ပဵၼ်သင်ၵူၺ်းၵူၺ်း။ ယဝ်ႉၵေႃႈ သုတ်ႉတၼ်ႇတႃႇၼႆႉ မီးယူႇ 21,000၊ ဝိၼယ မီးယူႇ 21,000 ၼႆႉ ပေႃးတေမႃးၶႆႈလွင်ႈပိတၵၢတ်ႈသၢမ်ၵွင်ၼႆႉ ဢၢၼ်ႇႁူဝ်လိူၼ်ႁူဝ်ပီၵေႃႈ ဢမ်ႇယဝ်ႉ။ ၸင်ႇဝႃႈ ပေႃးတေဢဝ်လွၼ်ႉဢဝ်ၵႅၼ်ႇမၼ်း ဢဝ်ယမ်ယမ်ၼႆႉ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ မၼ်းမႃးယဝ်ႉတီႈဢၼတ်ႉတၼၼ်ႉ။ ႁဝ်းမီးလွင်ႈတၢင်းတိတ်ႉထိ တၢင်းယုမ်ႇႁဝ်းၼၼ်ႉ ႁႂ်ႈမၼ်ႈမႅၼ်ႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပေႃးႁဝ်းယင်းတိုၵ်ႉယုမ်ႇၽိတ်းယုမ်ႇပိူင်ႈယူႇ ယင်းယုမ်ႇဢၼ်ၼႆႉဢၼ်ၼၼ်ႉယူႇ ဢၼ်ၶႅမ်ႉလိူဝ်ၽြႃးတြႃးသင်ႇၶႃႇၼႆႉမီး ၶုၼ်ၽီၶဝ်လူး ၶုၼ်သၢင်ၶဝ်လူး ၶုၼ်ႁူၺ်ႈၶုၼ်လွႆၶဝ်လူး ၶုၼ်ထိူၼ်ႇၶုၼ်ပႃႇၶဝ်လူး ဢၼ်ၼၼ်ႉၼႆႉ ၶဝ်ၸၢင်ႈပၼ်ၸူၵ်ႈပၼ်လၢပ်ႈႁဝ်း ၶဝ်ၸၢင်ႈပၼ်သူးပၼ်လၢပ်ႈ ၶဝ်ၸၢင်ႈပၼ်ထီႇပၼ်သင်ႁဝ်း ဢၼ်ၼၼ်ႉၵေႃႈ ၵွႆၼၼ်ႉ မၼ်းဢမ်ႇလႆႈၼင်ႇၵဝ်ႇ။ ပေႃးႁဵတ်းတြႃးၼႆႉ ပေႃးၵႂႃႇယုမ်ႇမဵဝ်းၼၼ်ႉ ပေႃးမႃးၼင်ႈတြႃး သမ်ႉၵႂႃႇႁၼ်ထီႇတႄႉ ၽိတ်းပႅတ်ႈယဝ်ႉၼၼ်ႉ။ တီႈတႄႉ ပိူၼ်ႈၶႂ်ႈႁၼ်တြႃး သမ်ႉၵႂႃႇႁၼ်ထီႇတႄႉ ဢမ်ႇလႆႈယဝ်ႉၼႃႇ။ ဢၼ်ၼၼ်ႉ ယုမ်ႇၽိတ်းၼင်ႇၵဝ်ႇ ဢမ်ႇလႆႈ တိတ်ႉထိတူဝ်ၼၼ်ႉ။ ၵေႃႈၼႆ ပေႃးမႃးဝူၼ်ႉတူၺ်းလွင်ႈတိတ်ႉထိဢၼ်ၼႆႉၼႆၸိုင် ၼႆ ပေႃးမၼ်းယွမ်းလူင်း ၼႆၵေႃႈ ပွင်ႇဝႃႈ ဢပႄႇသီႇၽုမ်ႇမိၼႆႉ မၼ်းပိၵ်ႉဢႃႈ။ ၽတူၼိပ်ႉပၢၼ်ႇၼႆႉ ၵွႆးၵွႆးပိုတ်ႇ မိူၼ်ၼင်ႇလိူၼ်ၶိုၼ်ႈဢႃႈ။ ပေႃးဝႃႈယင်းတိုၵ်ႉမီးတိတ်ႉထိမိူၼ်ၵဝ်ႇယူႇၼႆ တၢင်းႁၼ်ၽိတ်းၼႆႉ ယင်းတိုၵ်ႉမီးယူႇၼႆၸိုင် ဢပႄႇသီႇၽုမ်ႇမိၼႆႉ ပိုတ်ႇဢႃႈ၊ ၼိပ်ႉပၢၼ်ႇၼႆႉ သမ်ႉပိၵ်ႉပႅတ်ႈဢႃႈ။ ပေႃးမၼ်းလွင်ႈၵေႃႈ မၼ်းမႂ်ႇ၊ ပေႃးမၼ်းမႂ်ႇၵေႃႈ မၼ်းလွင်ႈဢႃႈ။ ပေႃးမၼ်းလွင်ႈၵေႃႈ မၼ်းၶိုၼ်ႈဢႃႈ၊ ပေႃးမၼ်းၶိုၼ်ႈၵေႃႈ မၼ်းလွင်ႈဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဢၼ်ၼိုင်ႈလွင်ႈ ဢၼ်ၼိုင်ႈၵေႃႈ ဢမ်ႇၶိုၼ်ႈဢႃႈ။ ပေႃးဢၼ်ၼိုင်ႈၶိုၼ်ႈၼႆၵေႃႈ ဢၼ်ၼိုင်ႈၵေႃႈ လွင်ႈပႅတ်ႈဢႃႈ။ ပဵၼ်ၸိူင်ႉၼၼ်။ ပေႃးၵႂႃႇတၢင်းၼႃႈၵေႃႈ ပွင်ႇဝႃႈၶိုၼ်ႈဢႃႈ၊ ပေႃးပွၵ်ႈၶိုၼ်းတၢင်းလင်ၵေႃႈ ပွင်ႇဝႃႈလွင်ႈၼၼ်ႉၼႃႇ။ မၼ်းလပ်းပႅတ်ႈယဝ်ႉဢႃႈ၊ လိူၼ်ၼၼ်ႉ မၼ်းၵွႆးၵွႆးထွႆလႄႈ လပ်းပႅတ်ႈယဝ်ႉဢႃႈ။ မၼ်းမိူၼ်ၼၼ်ၼႃႇ ၼႃႇ ႁဝ်းဝႃႈ တိတ်ႉထိ ဢတ်ႉတၼၼ်ႉၼႃႇ ၵမ်းၼႆႉ ၵမ်းၼႆႉ ပေႃးမႃးၼင်ႈတြႃးၼႆၸိုင် ပေႃးမၼ်းၸဵပ်းၵူၼ်ႈၶိုၼ်ႈ မိူၺ်ႈၵႅၼ်ႇမႃး ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တီႈမၼ်းပေႃႇၶိုၼ်ႈပဵၼ်မႃးၼၼ်ႉ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ပေႃးမၼ်းၸဵပ်းမႃးတီႈၶႃၵေႃႈ ဢမ်ႇမီးၶႃ၊ ၸဵပ်းမႃးတီႈတွင်ႉၵေႃႈ ဢမ်ႇမီးတွင်ႉ၊ ၸဵပ်းမႃးတီႈဢႅဝ်ၵေႃႈ ဢမ်ႇမီးဢႅဝ်၊ ၸဵပ်းမႃးတီႈၸႂ်ၵေႃႈ ဢမ်ႇမီးၸႂ်၊ ၸဵပ်းၵႂႃႇတင်းသဵင်ႈၼႆႉၵေႃႈ ၸဵပ်းၼႆႉၵေႃႈ မၼ်းဢမ်ႇမီး ပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇမီးဢတ်ႉတ။ ၵွပ်ႈပိူဝ်ႈဢဝ်လွင်ႈဢၼတ်ႉတ ႁူႉႁၼ်လႄႈ မၼ်းၸင်ႇလႆႈၽႃႈဝၢင်းလႆႈဢတ်ႉတ။ ပေႃးဝႃႈယင်းတိုၵ်ႉဝႃႈ မီးဢတ်ႉတ မီးၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ယူႇၼႆၸိုင် ဢပႄႇသီႇၽုမ်ႇမိၼႆႉပိုတ်ႇဢႃႈ၊ ၽတူၼိပ်ႉပၢၼ်ႇၼႆႉပိၵ်ႉဢႃႈ၊ လိူၼ်ၼႆႉလွင်ႈဢႃႈ မၼ်းဢမ်ႇၶိုၼ်ႈဢႃႈ၊ မၼ်းထွႆၶိုၼ်းပွၵ်ႈတၢင်းလင်ဢႃႈ။ ၵေႃႈၼႆ ပေႃးယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉဢေႈ။ ၵေႃႈၸုၼ်ႉလူႇၶၼ်ႇထႃႇႁႃႈပိူင်ပၼ် ၽြႃးတြႃးသင်ႇၶႃႇယူႇ၊ ၶႂ်ႈၸဵပ်းပွႆႇမၼ်းၸဵပ်း ၶႂ်ႈၶိုၼ်ႈပွႆႇမၼ်းၶိုၼ်ႈ ၶႂ်ႈၵႅၼ်ႇပွႆႇမၼ်းၵႅၼ်ႇဝႃႈ မၼ်းတေမီးပဵၼ်သွၵ်ႇပဵၼ်ဝႃးပဵၼ်လၵ်းဢႃႈ။ မၼ်းတေႁဵတ်းလႆႈမွၵ်ႈၵႃႈႁိုဝ်ဢႃႈ။ ပေႃးၵွမ်ႈၸွမ်းၸႂ်မၼ်းၼႆ မၼ်းတေပေႃႉ တေဝုပ်ႉ တေတီ တေၽၼ်း တေတႅင်းၶဝ်ႁႃႉ။ ၸၢမ်းတူၺ်းလူးၼႆႉ ၸၢမ်းၶတ်းမၼ်းတူၺ်းလူး မၼ်းတေပဵၼ်ႁိုဝ်။ ပေႃးႁဝ်းႁဵတ်းၸိူင်ႉၼႆလႄႈ ပေႃးပူၼ်ႉၵႂႃႇၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ သမ်ႉၽၢၼ်ႇၵႂႃႇလႆႈၵေႃႈ ပွင်ႇဝႃႈ လွင်ႈတၢင်းႁၼ် ဢၼ်ႁဝ်းႁၼ်ဝႃႈ ဢၼတ်ႉတ ဢၼ်ဝႃႈၼၼ်ႉ ၶႂ်ႈၸႂ်ႈတႄႉဢဝ်ၼၼ်ႉ၊ ဢတ်ႉတ ဢၼ်ဝႃႈၼၼ်ႉ မၼ်းၵွႆးၵွႆးယွမ်းလူင်းဢႃႈ။ ပေႃးပဵၼ်ၼၼ်ၼႆ ဢပႄႇသီႇၽုမ်ႇမိၼႆႉ ၵွႆးၵွႆးပိၵ်ႉဢႃႈ။ ၽတူႇၼိပ်ႉပၢၼ်ႇၼႆႉ ၵွႆးၵွႆးပိုတ်ႇဢႃႈ၊ မိူၼ်ၼင်ႇလိူၼ်ၶိုၼ်ႈဢႃႈ၊ မၼ်းၶိုၼ်ႈယူႇတိၵ်းတိၵ်း ထၢင်ႇၶိုၼ်ႈယူႇၵူႈဝၼ်းၵူႈဝၼ်းၼၼ်ႉၼႃႇ။ 1 ၶမ်ႈတေႃႇထိုင် 15 ၶမ်ႈၼႆႉ ထၢင်ႇၶိုၼ်ႈယူႇတိၵ်းတိၵ်းဢႃႈ၊ တေႃႇထိုင်ပေႃးလိူၼ်မူၼ်းဢႃႈ။ မၼ်းတေၵႂႃႇၶၢမ်ႇလႆႈဢႃႈ၊ မၼ်းၵေႃႈၵႃႈလႆႈမူၼ်းယူႇလီလီဢႃႈ၊ ပေႃးမၼ်းၶိုၼ်ႈၵႂႃႇတိၵ်းတိၵ်းတႄႉ ပေႃးမၼ်းထွႆလင်ၼႆႉ။ ၵေႃႈၼႂ်းဝိၸိၵိတ်ႉသႃႇၼႆႉ ဝိၸိၵိတ်ႉသႃႇၼႆႉ ယုမ်ႇယမ်လင်းလေးသူင်သႆ ယုမ်ႇ ပိူၼ်ႈႁေႃးၼႆႉ မီးတႄႉႁႃႉ ဢမ်ႇမီးဢႃႈ တြႃးၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ၸွင်ႇမီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ။ ၽြႃးပဵၼ်ၸဝ်ႈ ပေႃးဢဝ်ၼိပ်ႉပၢၼ်ႇၵႂႃႇယဝ်ႉ တူဝ်မၼ်းၸဝ်ႈပဵၼ်ႁိုဝ်ၵေႃႈ ဢမ်ႇႁၼ်။ မၼ်းၸဝ်ႈသမ်ႉႁေႃးတြႃးၼႆႉ ၸွင်ႇဢဝ်ပိူၼ်ႈဢဝ်ဢပုမ်ႇမႃးလၢတ်ႈၼႄၵၼ် မႃးႁေႃးၼႄၵၼ်ၵေႃႈယဝ်ႉ၊ ၼိပ်ႉပၢၼ်ႇဢၼ်ဝႃႈၼႆႉ ပိူၼ်ႈလႅၼ်ႁဝ်းၵေႃႈယဝ်ႉ ဢမ်ႇမီးတႄႉယဝ်ႉ။ ၶွင်ဝႃႈ ၵၢပ်ႈမိူဝ်ႈလဵဝ်ၼႆႉ ၶဝ်ဢမ်ႇယုမ်ႇတႄႉ ၼိပ်ႉပၢၼ်ႇၼႆႉ ႁဝ်းၵေႃႈသမ်ႉတေဢမ်ႇယုမ်ႇၸွမ်းၶဝ်ၼင်ႇၵဝ်ႇ ဢမ်ႇမီးတႄႉၵႃႈ ၼိပ်ႉပၢၼ်ႇၼႆႉ။ ၽြႃးပဵၼ်ၸဝ်ႈ ပေႃးဢမ်ႇမီးယဝ်ႉ၊ ပေႃးၽြႃးပဵၼ်ၸဝ်ႈမီးတႄႉၵေႃႈ ဢမ်ႇၸၢင်ႈဝႃႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈ ပေႃးဢဝ်ၼိပ်ႉပၢၼ်ႇလႆႈၵႂႃႇ 2569 ယဝ်ႉ၊ ဢမ်ႇမီးယဝ်ႉၵႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ။ သမ်ႉထၢင်ႇၽိတ်းဢႃႈ ပေႃးႁွင်ႉဝိၸိၵိတ်ႉသႃႇ တၢင်းႁၼ်ၽိတ်း။ ႁၼ်ဝႃႈ ၽြႃးၼႆႉ မီးဢမ်ႇမီး ဢမ်ႇႁူႉ၊ တြႃး ၽြႃးပဵၼ်ၸဝ်ႈႁေႃးဝႆႉၼႆႉ ၸႂ်ႈဢမ်ႇၸႂ်ႈၵေႃႈ ဢမ်ႇႁူႉ၊ မဵဝ်းမႃးယွၵ်ႇလႅၼ်ၵၼ်ၵူၺ်း။ မိူင်းၼိပ်ႉပၢၼ်ႇ မိူင်းၽီ မိူင်းသၢင် ဢၼ်ဝႃႈၼႆႉ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ၊ မိူင်းၼႃးလၢႆး ဢၼ်ဝႃႈတႄႉ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉဢႃႈ။ ဢၼ်ၼႆႉသမ်ႉ မီးလွင်ႈတၢင်းႁၼ်ၽိတ်းႁၼ်ပိူင်ႈ ပႅတ်ႈၸိူင်ႉၼၼ်။ ပေႃးႁဵတ်းၵၢၼ်တြႃးမႃး ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး ၶႂ်ႈပေႃႇမႃးသေ ၸႂ်တူဝ်ၼၼ်ႉၼႆႉ ၵွပ်ႈပိူဝ်ႈသင်လႃႇ မၼ်းႁၵ်ႉတူဝ်ၵူဝ်တၢႆ သမ်ႉတေဢူတ်းယိူၼ်ႉ မၼ်းယင်းတိုၵ်ႉၸဵပ်း ၸဵပ်းယူႇလႄႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ ဢႃႈ တေတၢႆလူႇလူႇလူး မိူၼ်ၼင်ႇတူဝ်ၸဝ်ႈၵဝ်ႇၼႆႉ ၸဵပ်းယူႇႁင်းၵူၺ်းၵၼ်ၼႃႇ။ တီႈတႄႉ ပိူၼ်ႈၵေႃႈၸဵပ်းမိူၼ်ၵၼ်ၵူၺ်းၼင်ႇၵဝ်ႇ။ ထၢမ်တူၺ်းလူး ၵေႃႉလႂ်ၵေႃႉၼၼ်ႉ ၸဵပ်းမိူၼ်ၵၼ်ၼႃႇ။ ယဝ်ႉတႄႉဝႃႈ ပိူၼ်ႈယိူၼ်ႉလႆႈႁႃႉ ဢမ်ႇယိူၼ်ႉလႆႈႁႃႉ ပိူၼ်ႈၶၢမ်ႇလႆႈႁႃႉ ဢမ်ႇၶၢမ်ႇလႆႈႁႃႉ ၼႆၵူၺ်း။ ၸဵပ်းတႄႉ ႁူႉဝႃႈၸဵပ်းမိူၼ်ၵၼ်ၵူႈၵေႃႉ ဢမ်ႇၸႂ်ႈဝႃႈႁဝ်းၸဵပ်းႁင်းၵူၺ်း။ ဢၼ်ၼႆႉ မၼ်းၸၢင်ႈမီးလွင်ႈတၢင်းယုမ်ႇၸိူင်ႉၼၼ်ဝႃႈ။ ၵမ်းၼႆႉ ပေႃးႁဵတ်းၸၢင်ႈတိုဝ်းၵမ်ၵႂႃႇၼႆႉ သတ်ႉထႃႇၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵၢၼ်လဵၼ်ႈႁဝ်း သတ်ႉထႃႇ ၽြႃး တြႃး သင်ႇၶႃႇ လွင်ႈတၢင်းဝီႇရိယ လွင်ႈတၢင်းၶတ်းၸႂ်ၵေႃႈ လူဝ်ႇလႆႈမီးၸွမ်း။ မီးသတ်ႉထႃႇဢၼ်လဵဝ် ပေႃးဢမ်ႇမီးတၢင်းၶတ်းၸႂ်ၵေႃႈ ဢမ်ႇလႆႈ။ မီးတၢင်းၶတ်းၸႂ်ၼႆႉ ပေႃးဢမ်ႇမီးပိင်ႇၺႃႇၸွမ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းၶတ်းၸႂ် ပေႃးပၢၼ်တၢႆၵေႃႈ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇ ဝူၼ်ႉၸွမ်းၼႆၵေႃႈ လႃႈလီႈၶိုၼ်ႈ လႃႈလီႈၵႂႃႇ ပေႃးၵႂႃႇတၢင်းၽိတ်းယဝ်ႉၼႆၵေႃႈ ၵွႆၼမ်ႉမၼ်းၵမ်းလဵဝ်ဢႃႈ။ ႁဵတ်းၵႂႃႇႁဵတ်းမႃး ဝီႇရိယ ပိူၼ်ႈႁွင်ႉဝီႇရိယ ဢိုပ်းၶဝ်ႈ ဢၼ်ဝႃႈၼၼ်ႉၼႃႇ။ မၼ်းတေပဵၼ်ၸိူင်ႉၼၼ်ပႅတ်ႈဢႃႈ။ ဝီႇရိယ ပူၼ်ႉတီႈၵေႃႈ ဢမ်ႇလႆႈၼင်ႇၵဝ်ႇဢႃႈ၊ တေလႆႈမီးၺၢၼ်ႇၼႆ ၵပ်းၸွမ်းၼင်ႇၵဝ်ႇဢႃႈ။ ၼၼ်ႉ ဝီႇရိယတူဝ်ၼၼ်ႉၵေႃႈ တေလႆႈမီးသတ်ႉထႃႇ ဝီႇရိယ ပိင်ႇၺႃႇဝႃႈ ယူႇၸွမ်းၵၼ်ၵွၼ်ႇဝႃႈ။ ပေႃးပဵၼ်ၼၼ်မႃးၼႆ တၢင်းႁၼ်မၢၼ်ႇမႅၼ်ႈ ဝိၸိၵိတ်ႉသႃႇ တၢင်းႁၼ်ၽိတ်းၼၼ်ႉၼႆၵေႃႈ မၼ်းၵွႆးၵွႆးႁၼ်မၢၼ်ႇမႅၼ်ႈမႃး။ ပေႃးႁဝ်းတူၺ်း တူၺ်း တူၺ်း တူၺ်းၵႂႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးယူႇယူႇ ပေႃးႁဝ်းဢမ်ႇၶၢႆႉ ဢမ်ႇၼိုင် ၽိုၼ်ႉတူင်ႉ မၼ်းတေလူႉပႅတ်ႈ။ ပေႃးမၼ်းလူႉပႅတ်ႈၼႆ ႁဝ်းၸင်ႇတေယုမ်ႇ။ ၸင်ႇဝႃႈ ပေႃးႁၼ်သၽႃႇဝပဵၼ်လူႉ ႁၼ်ဢၼိၸ်ႉၸ မၼ်းတေၽႃႈဝၢင်းပႅတ်ႈ ဝိၸိၵိတ်ႉသႃႇ မိတ်ႉသႃႇတိတ်ႉထိၼၼ်ႉၼႃႇ။ ပေႃးႁၼ်တုၵ်ႉၶ မၼ်းတေၽႃႈဝၢင်းပႅတ်ႈ သၵ်ႉၵႃႇယတိတ်ႉထိၼၼ်ႉၼႃႇ။ ပေႃးႁၼ်ဢၼတ်ႉတၼႆႉ မၼ်းတေၽႃႈဝၢင်းပႅတ်ႈဢတ်ႉတ။ ၵူၺ်းၵႃႈ ပေႃးႁၼ်ဢၼိၸ်ႉၸၼႆႉ မၼ်းႁၼ်တုၵ်ႉၶ ပႆႇႁူႉၸၵ်းဢၼတ်ႉတ။ မၼ်းႁၼ်လႆႈဢၼိၸ်ႉၸဢၼ်လဵဝ်ၵူၺ်း ဢၼ်ႁွင်ႉဝႃႈပဵၼ်လူႉၼၼ်ႉ။ မၼ်းပႆႇႁူႉၸၵ်းဝႃႈ တုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ် ပႆႇႁူႉၸၵ်း။ ၵေႃႈၼႆ ပေႃးမၼ်းႁၼ်တုၵ်ႉၶဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵႃႈတုၵ်ႉၶၵူၺ်းလူးၼႆ ၵွပ်ႈပိူဝ်ႈမၼ်းလႆႈၽၢၼ်ႇပူၼ်ႉမႃးဢၼိၸ်ႉၸယဝ်ႉၼႃႇ မၼ်းၸင်ႇလႆႈႁူႉၸၵ်းတုၵ်ႉၶ။ ပေႃးႁၼ်တုၵ်ႉၶၼႆ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်။ ပိူၼ်ႈႁွင်ႉဝႃႈ ဢၼ်ႁၼ်ဢၼိၸ်ႉၸၼႆႉ ပဵၼ်ဢၼိၸ်ႉၸဝိပသ်သၼႃႇဝႃႈ၊ ဢၼ်ႁၼ်တုၵ်ႉၶၼႆႉ ပဵၼ်တုၵ်ႉၶဝိပသ်သၼႃႇဝႃႈ။ ၵူၺ်းၵႃႈ မၼ်းပႆႇယဝ်ႉတိူဝ်ႉ မၼ်းပႆႇႁၼ်ဢၼတ်ႉတလႄႈလူး။ ပေႃးဝႃႈႁၼ်ဢၼတ်ႉတယဝ်ႉၼႆၵေႃႈ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်၊ မၼ်းႁၼ်တင်းသဵင်ႈဢႃႈ ပေႃးႁၼ်ဢၼတ်ႉတၼႆႉ။ ၵွပ်ႈပိူဝ်ႈဢၼိၸ်ႉၸလႄႈတုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇသေႇသေႇ၊ ႁဝ်းဢမ်ႇၸမ်ပဵၼ်လူဝ်ႇၵႂႃႇႁႃ လူဝ်ႇၵႂႃႇႁၼ်မၼ်း။ လွင်ႈတၢင်းဢၼိၸ်ႉၸ ဢၼ်ဢမ်ႇမၼ်ႈၵိုမ်းၼႆႉ မၼ်းတိုၵ်ႉႁဵတ်းၵၢၼ်ယူႇသေႇသေႇ၊ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်မၼ်းသိုပ်ႇပဵၼ်သိုပ်ႇလူႉၼႆႉ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဢၼိၸ်ႉၸ။ ဢၼ်မၼ်းၶၢၼ်ဢူၵ်းၶၢၼ်ၸႂ် ဢၼ်ယူႇဢမ်ႇလီ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈၼႆႉ ပဵၼ်တုၵ်ႉၶၵမ်းလဵဝ်ဢႃႈ။ လွင်ႈတၢင်းသမႃႇတိထိၼႆႉ မၼ်းႁၼ်ဝႃႈ ဢၼိၸ်ႉၸလႄႈတုၵ်ႉၶ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပ သမ်ႉဝူၼ်ႉဝၢင်းဝႃႈ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ ဝႃႈၸိူင်ႉၼၼ်ၼႃႇ။ လွင်ႈတၢင်းဢၼ်တႃႇတေႁၼ်ၸိူင်ႉၼၼ် လွင်ႈတၢင်းဝိၸိၵိတ်ႉသႃႇၼၼ်ႉ တႃႇတေၽႃႈဝၢင်းလႆႈ ဝိၸိၵိတ်ႉသႃႇ။ ၵမ်းၼႆႉ ထိၼမိတ်ႉထၼႆႉ ၶႂ်ႈလပ်း ၶႂ်ႈၼွၼ်း ၶႂ်ႈၶၢၼ်ႉဢႃႈ။ ပေႃးမႃးၼင်ႈတြႃးၼႆႉ သမ်ႉၶႂ်ႈငဝ်လပ်း ၶႂ်ႈဝူၼ်ႉသင်ဢႃႈ။ တြႃးတႄႉမႃးယူႇ ၵူၺ်းၵႃႈ ဢမ်ႇၶႂ်ႈတူၺ်းၼၼ်ႉၼႃႇ ၼင်ႈၼႆၵႂႃႇ မၼ်းၶႂ်ႈမႃးၵေႃႈ ပွႆႇမၼ်းမႃးၼေႃႈ ၵေႃႈၼင်ႈလပ်းတႃ ၼွၼ်းၵမ်းၼိုင်ႈၵွၼ်ႇ တဵတ်ႈတဵတ်ႈယဵၼ်ယဵၼ်ၵမ်းၼိုင်ႈၵွၼ်ႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထိၼမိတ်ႉထဝႃႈ ၶၢၼ်ႉဝႃႈ။ ပေႃးငိၼ်းသဵင်ႁိင်ႇမႃးၵေႃႈ ပေႃးၶႂ်ႈလိူဝ်ၸႂ် ပေႃးၶႂ်ႈၶၢင်းဢဝ်ၼႃႇ။ ထိၼမိတ်ႉထ တူဝ်ၼၼ်ႉၼႃႇ ၶီႈၶၢၼ်ႉလုၵ်ႉ ၶီႈၶၢၼ်ႉၼင်ႈ ပေႃးၼင်ႈႁႂ်ႈငဝ်လပ်း။ မၢင်ၵမ်းၼမ်တႄႉ ပေႃးထိုင်ၶိင်ႇမိူဝ်ႈပိူၼ်ႈၼွၼ်း ႁဝ်းဢမ်ႇၼွၼ်းၼႃႇ ပေႃးမႃးၼင်ႈတြႃးၼႆ ႁဝ်းငဝ်လပ်း။ ၶိင်ႇမိူဝ်ႈၽၵ်ႉၽွၼ်ႇ ၽၵ်းလိုဝ်ႈ ႁဝ်းသမ်ႉဢမ်ႇလိုဝ်ႈၼၼ်ႉၼႃႇ။ ၶိင်ႇမိူဝ်ႈလိုဝ်ႈ ႁဝ်းသမ်ႉဢုပ်ႇၵၼ် ႁဝ်းသမ်ႉဢမ်ႇလိုဝ်ႈၼၼ်ႉၼႃႇ။ သမ်ႉၼွၼ်းလိုၵ်ႉလိုၵ်ႉလိုၼ်ႉလိုၼ်ႉ ၸိူင်ႉၼႆၵေႃႈ ပေႃးမႃးၼင်ႈတြႃး ငဝ်လပ်းတိၵ်းတိၵ်းဢႃႈ။ ၸင်ႇဝႃႈ ၶိင်ႇမိူဝ်ႈၼင်ႈၵေႃႈ လူဝ်ႇၼင်ႈတႄႉတႄႉ၊ ၶိင်ႇမိူဝ်ႈၼွၼ်းၵေႃႈ လူဝ်ႇၼွၼ်းပၼ်မၼ်းလီလီ၊ ၶိင်ႇမိူဝ်ႈၵိၼ်ၼႆၵေႃႈ လူဝ်ႇၵိၼ်ပၼ်မၼ်းဢိမ်ႇဢိမ်ႇ။ ၵွပ်ႈပိူဝ်ႈ ယုၵ်ႉၼၢမ်ႇၶၼ်ႇထႃႇၶွင်ႁဝ်းၼႆႉ မၼ်းလူဝ်ႇမီးႁႅင်းဢႃႈ တႃႇတေႁဵတ်းၵၢၼ်တြႃးၼႆႉ။ မၼ်းဢမ်ႇၸႂ်ႈပဵၼ်လဵၵ်းၼႃႇ၊ မၼ်းဢမ်ႇၸႂ်ႈပဵၼ်ႁိၼ်ၼေႃႈၼေႃႈ၊ ႁိၼ်ယင်းမေႃတႅၵ်ႇဢႃႈ၊ လဵၵ်းယင်းမေႃဢူၼ်ႈၼေႃႈ။ ဢၼ်ၼႆႉပဵၼ်ၵူၼ်းၼႆႉ မၼ်းဢမ်ႇလႆႈၼင်ႇၵဝ်ႇဢႃႈ။ မိူဝ်ႈၵိၼ်ၵေႃႈ လူဝ်ႇၵိၼ်ပၼ်မၼ်း၊ ၵိၼ်ၵေႃႈ လူဝ်ႇဢဝ်ၺၢၼ်ႇၵိၼ်ဢေႃႈ။ ဢမ်ႇၸႂ်ႈဝႃႈ ၵႃႈမီးၵႃႈယဵတ်ႈသႂ်ႇၵေႃႈ ဝၢၼ်တီႈသူပ်း ၶူပ်းတီႈတွင်ႉၼႃႇၼေႃႈ။ ဢၼ်လႂ်မၼ်းဢမ်ႇမႅၼ်ႈယေႃးၵႃႇ ႁဝ်းသမ်ႉၵိၼ်ယူႇတိၵ်းတိၵ်းၼႃႇ ၵူၼ်းၵမ်ႈၼမ်ၼႆႉ။ ဢၼ်လႂ်မၼ်း ပေႃးၵိၼ်ယဝ်ႉ မၼ်းဢမ်ႇမႅၼ်ႈၵေႃႈ ႁူႉသမ်ႉၵိၼ်ယူႇၼႆႉ။ တႃႁၼ်ၵေႃႈ တၼ်ႁႃ ဝႃႈၼၼ်ၼႃႇ။ မၼ်းၵေႃႈသမ်ႉၶိုၼ်း တူဝ်ၸဝ်ႈၵဝ်ႇၵေႃႈ သမ်ႉၶိုၼ်းတေလႆႈၶၢမ်ႇဝႆႉၼင်ႇၵဝ်ႇ။ ၼႆႉ ပေႃးဢမ်ႇမေႃၵိၼ်ၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈ ၶၢၼ်ႉယူႇတိၵ်းတိၵ်းၼႆ ပဵၼ်ထိၼမိတ်ႉထယူႇတိၵ်းတိၵ်းၼႆၸိုင် ၽတူဢပႄႇသီႇၽုမ်ႇမိၼႆႉ မၼ်းပိုတ်ႇထပ်ႉတွၼ်ႈဝႆႉယူႇသေႇသေႇၼႃႇ။ ၽတူၼိပ်ႉပၢၼ်ႇ ဢၼ်ဝႃႈၼႆႉ မၼ်းဢမ်ႇမီးတၢင်းဢၼ်တေပိုတ်ႇၼႃႇ။ ပေႃးၶၢၼ်ႉၼႆ မၼ်းဢမ်ႇၵႂႃႇလႆႈ။ ပေႃးမၼ်းယွၼ်းလႆႈၼႆတႄႉၵေႃႈ ၼိပ်ႉပၢၼ်ႇၼႆႉ ၶၢၼ်ႉႁဵတ်းၵၢၼ်တြႃးၼႆႉ ၼင်ႈ 1 ၸူဝ်ႈမူင်း 2 ၸူဝ်ႈမူင်းတႄႉ ယွၼ်းဢဝ်ၵေႃႈယဝ်ႉဢႃႈ။ ၼႆႉ မၼ်းဢမ်ႇယွၼ်းလႆႈၼင်ႇၵဝ်ႇ။ ပေႃးယွၼ်းလႆႈၼႆၵေႃႈ ပိူၼ်ႈၵႂႃႇၵၼ်တင်းဝၢၼ်ႈတင်းမိူင်းဢႃႈ။ မိူင်းႁဝ်းၵေႃႈ ၵႂႃႇၵၼ်မူတ်းဢႃႈ။ မေႃယွၼ်းၼႃႇလူး၊ ပေႃးမၼ်းသိၼ်မႃးၼႆႉ ယွၼ်းႁႂ်ႈလႆႈမၵ်ႉတြႃး ၽူဝ်ႇတြႃး ၸဝ်ႈၶဝ်ၵေႃႈ ပၼ်မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၵူၼ်းပၼ်ၵေႃႈဢမ်ႇႁဵတ်း၊ ၵူၼ်းယွၼ်းၵေႃႈဢမ်ႇႁူႉ တေၵႂႃႇၸိူင်ႉႁိုဝ်၊ ၵူၼ်းပၼ်ၵေႃႈဢမ်ႇလႆႈ ၵူၼ်းယွၼ်းၵေႃႈဢမ်ႇလႆႈ။ မိူၼ်ၼင်ႇ လိင်းသွင်တူဝ် လိင်းဢၼ်လႆႈမၢၵ်ႇဢုၼ်ဝႃႈ လိင်းဢၼ်လႆႈမၢၵ်ႇပၢဝ်ႉဝႃႈ ၶိုဝ်းၶဝ်ယႃႉၵိၼ် ၶဝ်ဢမ်ႇမေႃယႃႉၵိၼ်ဝႃႈ။ မိူၼ်ၼင်ႇ ၵေႃႉၼိုင်ႈသမ်ႉဝိၼ်ၵႂႃႇတၢင်းတူၵ်း ၵေႃႉၼိုင်ႈသမ်ႉဝိၼ်ၵႂႃႇတၢင်းဢွၵ်ႇဝႃႈ ၵၢင်လင်ႁႃၵၼ်ၼႆၼႆႉ ၵေႃႉၼိုင်ႈၵေႃႈသမ်ႉယိုၼ်ႈပၼ်ဝႃႈ ၵေႃႉၼိုင်ႈသမ်ႉဢဝ်ပၼ်ဝႃႈ ဢမ်ႇၺႃးၵၼ်သေပွၵ်ႈၼႃႇ။ ၵူၼ်းပၼ်ၵေႃႈဢမ်ႇႁူႉ ၵူၼ်းယွၼ်းၵေႃႈဢမ်ႇႁူႉ မၼ်းတေႁဵတ်းၸိူင်ႉလႂ်ၵႂႃႇ မၼ်းတိုၼ်းဢမ်ႇလႆႈဝႃႈ။ မၼ်းဢမ်ႇၸႂ်ႈမဵဝ်းလူဝ်ႇပၼ်ၵၼ် မၼ်းဢမ်ႇၸႂ်ႈမဵဝ်းလူဝ်ႇယွၼ်း မၼ်းဢမ်ႇၸႂ်ႈမဵဝ်းလူဝ်ႇသိုဝ်ႉဢဝ်လူး။ ပေႃးမၼ်းပၼ်ၵၼ်လႆႈၼႆ ၽြႃးပဵၼ်ၸဝ်ႈႁဝ်းၼႆႉ ပၼ်မူတ်းယဝ်ႉဢႃႈ။ ႁဝ်းဢမ်ႇမႃးၶၢင်ႉၶမ်ဝႆႉ မိူၼ်ၸိူင်ႉၼႆ ႁဝ်းၵႂႃႇၼိပ်ႉပၢၼ်ႇၵၼ်သဵင်ႈသဵင်ႈဢဝ်ဢႃႈ။ မၼ်းဢမ်ႇပၼ်ၵၼ်လႆႈ။ သိုဝ်ႉဢဝ်ၵေႃႈဢမ်ႇလႆႈ ယွၼ်းဢဝ်ၵေႃႈဢမ်ႇလႆႈ ၶၢႆၵေႃႈဢမ်ႇလႆႈ တေလႆႈႁဵတ်းဢဝ်။ ပေႃးၶၢၼ်ႉတႄႉဢမ်ႇလႆႈ တေလႆႈၵႆႉဢဝ် ၸင်ႇတေပဵၼ်လႆႈ။ ပေႃးဢမ်ႇၵႆႉၼႆဢမ်ႇလႆႈ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ လူဝ်ႇၵႆႉႁဵတ်းၵၢၼ်တြႃး။ ပေႃးဝႃႈတိင်ႇၼႆၵေႃႈ မၼ်းပေႃးလူဝ်ႇၼႅတ်ႈယဝ်ႉၼႃႇ။ ၼႅတ်ႈၶဝ်ႈႁွင်ႈၼမ်ႉ မွင်သူမ်ႈၼႆႉ ႁၢင်ႈႁႅၼ်းတူဝ် ၼႅတ်ႈၶိုၼ်ႈမႃးတီႈထမ်ႇမယုင်ႇ ယင်းပႆႇတၼ်းထိုင် ပေႃးတူၺ်းၼႃႇလီႇ မၼ်းၸမ်တေထိုင်ယဝ်ႉဝႃႈ လူဝ်ႇပႂ်ႉပိူၼ်ႈတွႆႇယဝ်ႉဝႃႈ တေလႆႈႁၢင်ႈႁႅၼ်းၶဝ်ႈႁွင်ႈၼမ်ႉ မွင်သင် မႃးပႂ်ႉဝႆႉထႃႈၵမ်းလဵဝ်ၼႆႉ ႁဝ်းဢမ်ႇၶၢၼ်ႉဢၼ်ၼၼ်ႉ။ ပေႃးမႃးဝူၼ်ႉထတ်းသၢင်တူၺ်း လွင်ႈၶၢၼ်ႉႁဝ်းၵေႃႈ မၼ်းဢမ်ႇမီး။ ပေႃးယူႇႁိူၼ်းၼႆႉ မၼ်းၶၢၼ်ႉၼေႃႈ ပေႃးၼင်ႈတီႈၼွၼ်းၶႅၼ်းႁၢႆႉ ဢၢႆႈၵွႆႇႁႂ်ႈမႃးၼႃႈၽြႃး ပေႃးဢမ်ႇၶႂ်ႈၼင်ႈဢဝ်ၼႃႇ။ ၵွပ်ႈပိူဝ်ႈသင် မၼ်းၶီႈၶၢၼ်ႉၼႃႇ ပေႃးၼင်ႈဢဝ် သမ်ႉလူဝ်ႇၼွၼ်းဢဝ်လူး။ တႄႉၼင်ႈတီႈၵူႇၼွၼ်းၼႆႉၵေႃႈ ပေႃးယဝ်ႉၼင်ႈယဝ်ႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆႉ ယိူၼ်ႉ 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 ယိူၼ်ႉလႆႈမႃးၵေႃႈ ပိၼ်ႈပၵ်းၶိတ်ႉၼႆႉ ၼွၼ်းပႅတ်ႈလႆႈၵေႃႈယဝ်ႉၼႃႇ။ ပေႃးၼွၼ်းတီႈၼွၼ်းၼႆႉ ပဵၼ်ၸိူင်ႉၼၼ်။ ပေႃးၼင်ႈၼွၼ်းတီႈၶဵင်ႇၽြႃး ၼင်ႈတီႈၶဵင်ႇၽြႃးၵေႃႈ ဢမ်ႇၶႂ်ႈၼင်ႈဢဝ်ၼႃႇ။ မၼ်းၶႂ်ႈဢဝ်လၢႆးဝႆးပႅတ်ႈယဝ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ တၢင်းၶၢၼ်ႉၼၼ်ႉဝႃႈၼၼ် ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ပေႃးမၼ်းတိုၵ်ႉမီးတၢင်းၶၢၼ်ႉယူႇၼႆၸိုင် ၽတူဢပႄႇသီႇၽုမ်ႇမိတႄႉ ၶႂ်ႈႁဵတ်းၸိူင်ႉၵေႃႈႁဵတ်းဢွၵ်ႇ ဢမ်ႇပိၵ်ႉမၼ်းလႆႈ မၼ်းတိုၵ်ႉပိုတ်ႇယူႇတိၵ်းတိၵ်းဢႃႈ။ ပေႃးပွင်ႇဝႃႈၸိူင်ႉၼၼ်ၵေႃႈ မိူၼ်လိူၼ်လွင်ႈဢႃႈ တႃႇမၼ်းတေၶိုၼ်းသိုပ်ႇပဵၼ်လိူၼ်မႂ်ႇ လိူၼ်ၶိုၼ်ႈၼႆႉ မၼ်းတိုၼ်းမီးတၢင်းမၼ်းဢႃႈ။ ၼိပ်ႉပၢၼ်ႇၼႆႉ မၼ်းမိူၼ်ၼင်ႇလိူၼ်ၶိုၼ်ႈ ပေႃးႁဝ်းၶတ်းၸႂ်ၵႂႃႇတိၵ်းတိၵ်း တေလႆႈၶိုၼ်ႈ ၶိုၼ်ႈ ၶိုၼ်ႈတိၵ်းတိၵ်းဢႃႈ။ 1 ဝၼ်းၵေႃႈပိူင် 1 ဝၼ်းၼူၼ်းလိူဝ်ၼၼ်ႉတူၺ်းၼေႃႈ။ ပေႃးၶိုၼ်ႈ 1 ၶမ်ႈၵေႃႈ ၵွႆႈၵွႆႈလႅင်းဢွၵ်ႇမႃး၊ 2 ၶမ်ႈ ၵွႆႈၵွႆႈလႅင်း၊ 3 4 5 6 7 8 9 10 တေႃႇထိုင် 15 ၵေႃႈ မူၼ်းဝႆႉၵမ်းလဵဝ်ၼႃႇ။ ပေႃးၵႆႉႁဵတ်းၵႂႃႇတိၵ်းတိၵ်းၵေႃႈ မိူၼ်လိူၼ်မူၼ်းၼၼ်ႉၼႃႇသႄႈ။ ၵၢၼ်ႁဵတ်းၵၢၼ်တြႃးၵေႃႈ ပေႃးမၼ်းမူၼ်းယဝ်ႉၵေႃႈ လိူၼ်လပ်းၼႆႉ ႁၢႆပႅတ်ႈယဝ်ႉၼႃႇ ဢၼ်လပ်းသိင်ႇၼၼ်ႉ။ ပွင်ႇဝႃႈ ၽတူဢပႄႇသီႇၽုမ်ႇမိၼႆႉ ပိၵ်ႉပႅတ်ႈယဝ်ႉဢႃႈ။ ပေႃးလိူၼ်မူၼ်းယဝ်ႉၵေႃႈ ၽတူၼိပ်ႉပၢၼ်ႇၼႆႉ ပိုတ်ႇပၼ်ႁဝ်းလီယဝ်ႉဢႃႈ။ မၼ်းတေလႆႈႁဵတ်းမွၵ်ႈၶၼ်ၼၼ်ႉၼႃႇ ႁဵတ်းၵၢၼ်တြႃးၼႆႉ ယွမ်းတႄႉဢမ်ႇလႆႈ တေလႆႈတူဝ်းတွၼ်း တေလႆႈၶတ်းၸႂ် ၶတ်းၸႂ် ၶတ်းၸႂ် ၶတ်းၸႂ်။ မိူၼ်ၼင်ႇလိူၼ်ၶိုၼ်ႈၼႃႇ မိူၼ်ႁဝ်းဝႃႈၼၼ်ႉၼႃႇ ၼင်ႈတြႃးၼႆႉ ပေႃးႁဝ်းၶႂ်ႈလႆႈတႄႉတႄႉၼႆ မိူဝ်ႈ 2-3 ဝၼ်းၼႆႉ ႁဵတ်းမၢၼ်ႇမၢၼ်ႇ ဝၼ်းလႂ် 8 ၸူဝ်ႈမူင်းၼႆႉ ပေႃးဝၼ်းထူၼ်ႈ 4 ထူၼ်ႈ 5 မႃးၼႆႉ ၶိုၼ်ႈႁႃလွႆးလွႆး။ ပေႃးဝၼ်းထူၼ်ႈ 3 ထူၼ်ႈ 4 ထူၼ်ႈ 5 ၼႆႉ ၶိုၼ်ႈၼႆႉ မွၵ်ႈ 10 ၸူဝ်ႈမူင်း၊ 6 7 8 9 မႃး ၶိုၼ်ႈၼႆႉ 12 ၸူဝ်ႈမူင်း၊ 10 11 မႃး ၶိုၼ်ႈၼႆႉ မွၵ်ႈ 14 ၸူဝ်ႈမူင်းတူၺ်း။ ဢၼ်ၼႆႉ မၼ်းတိုၼ်းၶိုၼ်ႈလႆႈတဵမ်တဵမ်ဢႃႈ။ လိူၼ်ၶိုၼ်ႈ 15 ၶမ်ႈၼႆႉ မၼ်းတိုၼ်းဢမ်ႇႁၢင်ႉၵႂႃႇတၢင်းလႂ်ဢႃႈ၊ တိုၼ်းလႆႈလိူၼ်မူၼ်းလီလီဢႃႈ။ ပေႃးႁဵတ်းၸိူင်ႉၼႆ ပေႃးႁဝ်းဢမ်ႇၽိုၼ်ႉၼိုင် တိုၼ်းယုမ်ႇယမ်မႃးထူပ်းၵမ်းလဵဝ်ဢႃႈ တြႃးၼႆႉ တိုၼ်းလပ်ႉလွင်းမႃးထူပ်းဢႃႈ။ ပေႃးႁဝ်းဢမ်ႇယၢၼ်း ႁဝ်းဢမ်ႇယွၼ်ႇ ၵူၺ်းၵႃႈ ယႃႇပေပိူင်ႈၼႃႇ၊ ဝၼ်းလႂ်ႁႂ်ႈမၼ်းမၢၼ်ႇမၢၼ်ႇၵွၼ်ႇ ဢွၼ်တၢင်းမၼ်းတႄႉ။ ပေႃးႁဵတ်းၸိူင်ႉၼႆၼႆႉ တိုၼ်းလႆႈဝႃႈ၊ ဢမ်ႇလႆႈတႄႉ ဢမ်ႇမီး လပ်ႉလွင်း။ ပေႃးၶႂ်ႈလႆႈမၢၵ်ႇတြႃး ပူတ်ႇတြႃးတႄႉတႄႉ ပေႃးၶႂ်ႈထိုင် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 1 ၶမ်ႈထိုင် 15 ၶမ်ႈတႄႉၵေႃႈ လႆႈတႄႉယူႇၼင်ႇၵဝ်ႇ၊ ပေႃးႁဵတ်းတႄႉၵေႃႈ လႆႈတႄႉၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်မႃး ပေႃးမႃးဝူၼ်ႉထတ်းသၢင်တူၺ်း လွင်ႈဢၼ်တၢင်းၶၢၼ်ႉႁဝ်းၼႆႉ ယွမ်းလူင်း။ ပေႃးပဵၼ်ၼၼ်ၼႆၸိုင် လိူၼ်ၼႆႉမႂ်ႇဢႃႈ။ ပေႃးတၢင်းၶၢၼ်ႉမိူၼ်ၵဝ်ႇ လိူၼ်ၼႆႉလွင်ႈဢႃႈ ၶိုဝ်းပွင်ႇၸိူင်ႉၼႆၵူၺ်း။ ၵမ်းၼႆႉ ၵုၵ်ႉၵုၸ်ႉၸႃႉၼႆႉ ၸႂ်ၽူင်ႉၸႂ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉၵႂႃႇဝူၼ်ႉမႃး ဝူၼ်ႉၵႂႃႇဝူၼ်ႉမႃး။ မိူဝ်ႈယူႇႁိူၼ်းယူႇၵႆတႄႉ သမ်ႉၶႂ်ႈႁဵတ်းတြႃးယူႇ၊ ယူႇႁိူၼ်းၵေႃႈ သုၵ်ႉသၵ်ႉၼႃႇ။ ၸႂ်ပေႃးဢမ်ႇၼိမ် ၵမ်းၵေႃႉၼႆႉၵေႃႉၼႃႈ ပိုတ်ႇၽဵင်းတိုင်ႈ တၢင်ႇလင်ၵေႃႉၼႆႉၵိၼ်လဝ်ႈ ၵမ်းတွႆႇၵၼ် သဵင်ဢူၼ်သဵင်မေႃး တင်းဝၼ်းတင်းၶိုၼ်း ၵမ်းမႆႈၸႂ်လွင်ႈလုၵ်ႈ မႆႈၸႂ်လွင်ႈလၢၼ် ၵမ်းၼူဝ်ႇတူၺ်းလုၵ်ႈ ၵမ်းၼူဝ်ႇတူၺ်းလၢၼ် ၵမ်းၼူဝ်ႇတူၺ်းႁိူၼ်း ပဵၼ်သူပ်းပဵၼ်ၵမ်းမူတ်း။ ၵဝ်ၶႂ်ႈၵႂႃႇၼွၼ်းဝတ်ႉၼွၼ်းၵျွင်း ၵဝ်ၶႂ်ႈၵႂႃႇႁႃတြႃးၵူၺ်း ယူႇၸွမ်းသူသုၵ်ႉသၵ်ႉၼႃႇ။ ၵုမ်ႇၵႃႈၽိတ်းၽိတ်းမေႃးမေႃးၵၼ် ယူႇၸွမ်းႁိမ်းႁိူၼ်းၵေႃႈ ၵုမ်ႇၵႃႈပျေႃႇပျေႃႇမူၼ်ႈမူၼ်ႈၵၼ် ပေႉသုၵ်ႉသၵ်ႉၸႂ် ၵေႃႈလီၵႂႃႇႁႃႁဵတ်းၵၢၼ်တြႃး မၼ်းလႆႈသုၵ်ႉသၵ်ႉၸႂ်။ ၵေႃႈၼႆ ပေႃးမႃးႁဵတ်းၵၢၼ်တြႃးတႄႉၼႆႉ ႁဝ်းၵေႃႈၶုၵ်းၸႂ်လႆႈႁိူၼ်းၼႃႇ ၵေႃႈၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢၼ် ၶုၵ်းၸႂ်လႆႈၵေႃႉၼႆႉၵေႃႉၼႃႈ။ ပေႃးဢမ်ႇၵိုင်ႇတၢၼ်ႇ ဢၼ်ႁဝ်းမႃးႁဵတ်းၵၢၼ်တြႃးတႄႉတႄႉ ႁဝ်းမႃးၵေႃႈ ယင်းတိုၵ်ႉၸႂ်ၽူင်ႉၸႂ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉၵႂႃႇတၢင်းလင် ပွင်ႇၵႂႃႇတၢင်းၼႃႈ ၵမ်းၵေႃႈဢမ်ႇယဝ်ႉ ၵေႃႈဢမ်ႇဝူၼ်ႉသင် ယုမ်ႇယမ်ဝႃႈ လွင်ႈတၢင်းၸႂ်ပိဝ်ၼႆႉ ပေႃးႁဝ်းယိူၼ်ႉၸဵပ်း ႁဝ်းဢမ်ႇၵႆႉၽိုၼ်ႉၵႆႉၼိုင်ၼႆႉ မၼ်းပိဝ် မၼ်းၽူင်ႉ။ ဢၼ်မၼ်းၽူင်ႉမၼ်းပိဝ်ၼႆႉၵေႃႈ ပိူဝ်ႈႁဝ်းၵႆႉၽိုၼ်ႉၵႆႉၼိုင်ၼိုင်ႈ မၼ်းၸဵပ်းတႄႉတႄႉလႄႈသွင်ဢႃႈ။ ပေႃးမၼ်းၸဵပ်းတႄႉတႄႉၵေႃႈ ပိဝ်ၼင်ႇၵဝ်ႇ၊ ၸဵပ်းၽွင်ႈ ဢမ်ႇၸဵပ်းၽွင်ႈ ၸိူင်ႉၼၼ်ၵေႃႈ တိုၼ်းပိဝ် တိုၼ်းၸဵပ်း လေႃးလေးသုၼ်သၢၼ်ၵၼ်ၼႃႇ။ ပေႃးမၼ်းၸဵပ်းတႄႉတႄႉလႄႈ မၼ်းပိဝ်လႆႈ ၸႂ်ၽူင်ႉတူဝ်ၼႆႉ။ ၵေႃႈၼႆ ပေႃးႁဝ်းမႃးတူၺ်း ဢေႃႈ ၸႂ်ၵေႃႈယင်းတိုၵ်ႉပိဝ်တူဝ်ၼႆႉ တိုၵ်ႉၽူင်ႉၼႆ တေႁႃလၢႆးလႆႈၼႃႇ။ ဢၼ်ၼႆႉၵေႃႈ ႁႃလၢႆးမၼ်း တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးမၼ်းၸဵပ်းဝႆႉ မၼ်းပိဝ်၊ ပေႃးမၼ်းၸဵပ်းၼႆ မၼ်းတိုၼ်းပိဝ်။ ၸႂ်ဢၼ်မၼ်းပဵၼ်ထုင်းသၢင်မၼ်းၼႃႇ။ ပေႃးမႃးဝူၼ်ႉထတ်းတူၺ်း မၼ်းယင်းတိုၵ်ႉပိဝ်မိူၼ်ၵဝ်ႇ၊ သမ်ႉၶႅၼ်းလိူဝ်ပိဝ်လိူဝ်ၵဝ်ႇထႅင်ႈၼႆ ၽတူဢပႄႇသီႇၽုမ်ႇမိၼႆႉ ပိုတ်ႇႁပ်ႉတွၼ်ႈႁဝ်းသေသေၼႃႇ။ လိူၼ်ၼႆႉ လွင်ႈတိၵ်းတိၵ်းဢႃႈ၊ လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ တေႃႇထိုင်လိူၼ်လပ်းဢႃႈ ပၵ်းၶိတ်း လၼ်ႇလူင်းၵႂႃႇ ဢပႄႇသီႇၽုမ်ႇမိ မၢၼ်ႇမၢၼ်ႇ။ ၵေႃႈၼႆ ပေႃးမႃးဝူၼ်ႉထတ်းသၢင်တူၺ်း ဢေႃႈ ၸႂ်ဢၼ်ယၢမ်ႈၽူင်ႉယၢမ်ႈပိဝ် ဢၼ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉၼႆႉ ဢေႃႈ တီႈတႄႉၼႆႉ ပဵၼ်ၵႃႈဢၼ်တုၵ်ႉၶၵူၺ်းလူးၼႆႉ မီးဢထိပ်ႉပႄႇ မီးၽွၼ်းလီသင်ဝႃႈၼႆ ၵိူတ်ႇၵေႃႈဢမ်ႇမႃးၸွမ်းၵၼ် တၢႆၵေႃႈဢမ်ႇၵႂႃႇၸွမ်းၵၼ် ပိူၼ်ႈၵေႃႈဢမ်ႇၸွႆႈႁဝ်းလႆႈ ႁဝ်းၵေႃႈဢမ်ႇၸွႆႈပိူၼ်ႈလႆႈ မီးလုၵ်ႈၸိူဝ်ႉၵေႃႈယဝ်ႉ မီးလၢၼ်ၸိူဝ်ႉၵေႃႈယဝ်ႉ မီးငိုၼ်းၶမ်းဢုတ်ႉၸႃႇၸိူဝ်ႉၵေႃႈယဝ်ႉ ထိုင်တီႈၵမ်းလိုၼ်းသုတ်းမႃး ပေႃးႁဝ်းပဵၼ် ႁဝ်းတေတၢႆမႃးတႄႉ ဢမ်ႇၸွႆႈလႆႈဢီႈမဵဝ်းလူးၼႆ ဢဝ်ၼႆႉၶဝ်ႈဢူၵ်းၶဝ်ႈၸႂ်ၵေႃႈ တေပေႉၵႂႃႇဝူၼ်ႉလွင်ႈၶဝ်ႁဵတ်းသင်လႃႇၼႆ ၶိုၼ်းလူဝ်ႇမႃးဝူၼ်ႉတူၺ်း ၼႂ်းတူဝ်ၵဝ် ဢမ်ႇမီးပိူၼ်ႈလူး၊ ဢၼ်ဝႃႈပိူၼ်ႈၼၼ်ႉၵေႃႈ ဢမ်ႇမီးလူး၊ ၶဝ်ၼၼ်ႉၵေႃႈ ဢမ်ႇမီးလူး၊ ႁဝ်းၼႆႉၵေႃႈ မၼ်းဢမ်ႇမီးလူး။ တေႃႈၼင်ႇၵဝ် တီႈမၼ်းၼင်ႈယူႇ တုၵ်ႉသုၵ်ႉမိူဝ်ႈလဵဝ်ၼႆႉ ၼႆႉၵေႃႈ ယင်းဢမ်ႇမီးလူး၊ ဢၼတ်ႉတၼႆႉ။ ပေႃးႁဝ်းပွင်ႇၸႅင်ႈလႅင်းသႂ်ၸိူင်ႉၼၼ်ယဝ်ႉၼႆ ၽတူၼိပ်ႉပၢၼ်ႇၼႆႉ ပိုတ်ႇဢႃႈ။ ၶိုၼ်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ 6 ၶမ်ႈ 7 ၶမ်ႈ 8 ၶမ်ႈ 9 ၶမ်ႈ 10 ၶမ်ႈ 11 12 13 14 တေႃႇထိုင်လိူၼ်မူၼ်းဢႃႈ။ ပေႃးမူၼ်းယဝ်ႉၵေႃႈ ၶဝ်ႈၵမ်းလဵဝ်ဢႃႈ၊ ၽတူၼိပ်ႉပၢၼ်ႇ လႆႈၵႂႃႇသေမၼ်းယဝ်ႉဢႃႈ။ ဢၼ်ၼႆႉ မၼ်းမႃးထတ်းလႆႈတူၺ်းၵမ်းလဵဝ် ၼႂ်းၵိလေႇသႃႇ 10 ပိူင်ၼႆႉ။ ၵမ်းၼႆႉ ႁိရိၼၼ်ႉၼႃႇ ပဵၼ်ၵိလေႇသႃႇထူၼ်ႈၵဝ်ႈဢႃႈ ႁိရိၼႆႉ။ ပေႃးတေႁဵတ်းလွင်ႈတၢင်းလီ တၢင်းထွတ်ႈတၢင်းမျၢတ်ႈၼႆႉ ယႃႇပေၵူဝ် လူဝ်ႇၶတ်းၸႂ်ႁဵတ်း။ တီႈတႄႉမၼ်းပဵၼ်ၵၢၼ်လီၵၢၼ်မျၢတ်ႈ ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႃႇ ယႃႇပေၵူဝ်တၢႆ။ တီႈတႄႉပဵၼ်ၵၢၼ်လီယဝ်ႉၼႃႇၼႆႉ တေၵႂႃႇၵူဝ်သင်။ ၽႂ်ၶႂ်ႈဝႃႈၸိူဝ်း ၽႅၼ်ႇလိၼ်ၶႂ်ႈသၼ်ႇၵေႃႈ ပွႆႇမၼ်းသၼ်ႇႁႂ်ႈၵွၼ်ႇလႄႈ။ ႁဝ်းယူႇၼႂ်းၽႅၼ်ႇလိၼ်ၼေႃႈ ႁဝ်းတေၵႂႃႇဝႄႉလႆႈၵေႃႈ ဢမ်ႇၸႂ်ႈ။ ၾူၼ်ၶႂ်ႈတူၵ်းၵေႃႈ ႁဝ်းဢမ်ႇၸၢင်ႈၵႂႃႇႁၢမ်ႈႁႄႉလႆႈၼင်ႇၵဝ်ႇ။ ၾူၼ်တူၵ်းၵေႃႈ ၵၢင်ၸွင်ႈၵေႃႈယဝ်ႉၼႃႇ၊ ယူႇတီႈႁူမ်ႈၵေႃႈယဝ်ႉၼႃႇ၊ ႁဝ်းတေၵႂႃႇၼႄးၾူၼ်ၵေႃႈဢမ်ႇလႆႈ။ တေၵႂႃႇၵူဝ်ယင်း မၼ်းပဵၼ်ထမ်ႇမတႃႇ မၼ်းပဵၼ်သၽႃႇဝ မၼ်းထိုင်ၶိင်ႇၶၢဝ်းယၢမ်း ဢုတုမၼ်းပဵၼ်မႃးယဝ်ႉၼႃႇ။ မၼ်းမႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ မၼ်းၵတ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ မၼ်းယဵၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ မၼ်းပဵၼ်ထမ်ႇမတႃႇ ၶွင်သၽႃႇဝၶွင်မၼ်းယဝ်ႉလူး။ ၼၼ်ႉ တေၵႂႃႇၵူဝ်သင်ဢႃႈ သၽႃႇဝတၢင်းၼွၵ်ႈ။ သၽႃႇဝတၢင်းၼႂ်းၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တေၵႂႃႇၵူဝ်ပိူၼ်ႈသင်၊ တေၵႂႃႇၵူဝ်ၶဝ်သင်၊ တေၵႂႃႇၵူဝ်ႁဝ်းသင်၊ သမ်ႉတေမႃးၵူဝ်ၵဝ်သင်။ ၵၢၼ်ဢၼ်ႁဵတ်းတၢင်းလီတၢင်းမျၢတ်ႈၼႆႉ ပေႃးဝူၼ်ႉၸိူင်ႉၼၼ်ၼႆၸိုင် လိူၼ်ၼႆႉမၼ်းၶိုၼ်ႈဢႃႈ။ ၵေႃႈၼႆ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီ ၵႂႃႇဝူၼ်ႉလွင်ႈဢၼ်ဢမ်ႇလီလွၼ်ႉလွၼ်ႉ လၢတ်ႈလွင်ႈဢမ်ႇလီလွၼ်ႉလွၼ်ႉ ႁဵတ်းဢမ်ႇလီလွၼ်ႉလွၼ်ႉ သမ်ႉဢမ်ႇၵူဝ်ၵမ်းလဵဝ်ၼႆ သမ်ႉႁတ်းႁတ်းႁၢၼ်ႁၢၼ်ၼႆလႄႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် လၢတ်ႈၵႂႃႇၵႃႈဝႃႈၵႃႈပဵၼ် ႁဵတ်းၵႂႃႇၵႃႈဝႃႈၵႃႈပဵၼ် ဢၼ်ဝႃႈၼၼ်ႉ ပွင်ႇဝႃႈ မၼ်းယင်းတိုၵ်ႉမိူၼ်ၵဝ်ႇ မၼ်းသမ်ႉၶိုၼ်းလိူဝ်ၵဝ်ႇ။ ၼၼ်ႉၵေႃႈပွင်ႇဝႃႈ လိူၼ်ၼႆႉ လွင်ႈၼိုင်ႈ ၶၢမ်ႈတေႃႇထိုင်လိူၼ်လပ်းဢႃႈ။ ၽတူဢပႄႇသီႇၽုမ်ႇမိၼႆႉ ပိုတ်ႇဝႆႉယူႇ 24 ၸူဝ်ႈမူင်းၼႃႇ။ ပေႃးပဵၼ်ၼၼ်ၵေႃႈ မၼ်းတိုၼ်းတေလူင်းမၢၼ်ႇမၢၼ်ႇ။ ပေႃးဢမ်ႇၵူဝ် ပေႃးတေႁဵတ်းလွင်ႈတၢင်းဝူၼ်ႉလီလၢတ်ႈလီ ႁဵတ်းလီၼႆႉ သမ်ႉဢမ်ႇၵူဝ်ၼႆႉ မၼ်းတိုၼ်းလူင်းမၢၼ်ႇမၢၼ်ႇ။ ၽတူၼိပ်ႉပၢၼ်ႇၼႆႉ မၼ်းတိုၼ်းတေပိၵ်ႉပႅတ်ႈလၢႆးလဵဝ်ဢႃႈ။ ပေႃးၵူဝ်လွင်ႈတၢင်းဢၼ်ဢမ်ႇလီၼႆႉ လီၵူဝ် ဢမ်ႇလီႁဵတ်း ပွင်ႇဝႃႈ ဢပႄႇသီႇၽုမ်ႇမိၼႆႉ ပိၵ်ႉဢႃႈ။ ၽတူၼိပ်ႉပၢၼ်ႇၼႆႉ ၵွႆးၵွႆးပိုတ်ႇဢႃႈ။ ဢေႃႈ ဢၼ်ၼႆႉမၼ်းပဵၼ်လွင်ႈဢမ်ႇလီလူးၼႆႉ ဢၼ်ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ ဢၼ်ႁဝ်းတေလၢတ်ႈယူႇမိူဝ်ႈလဵဝ်ၼႆႉ ဢၼ်ႁဝ်းတေႁဵတ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇလီလူး။ ႁဝ်းလူဝ်ႇဝဵၼ်ႉ ႁဝ်းလူဝ်ႇဝႄႈၼႆႉ ထုၵ်ႇလီၵႂႃႇဝူၼ်ႉယၢမ်းမၼ်း ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵိူတ်ႇၶိုၼ်ႈမႃးတီႈၸႂ်ႁဝ်းဢွၼ်တၢင်း။ ဢေႃႈ ၵဝ်တေဝႃႈသင်လၢတ်ႈသင်ၵေႃႈ ၵဝ်လူဝ်ႇထိင်းသူပ်းၵဝ်ဢိတ်းၼိုင်ႈဢၼ်ၼႆႉ၊ ၵဝ်တေႁဵတ်းသင်ၵေႃႈ ၵဝ်လူဝ်ႇထိင်းတူဝ်ၵဝ်ဢိတ်းၼိုင်ႈဢၼ်ၼႆႉ။ ပေႃးပဵၼ်ၼၼ်မႃးၼႆႉ ႁဝ်းမေႃမီးသတိ ႁဝ်းမေႃမီးၺၢၼ်ႇပိင်ႇၺႃႇ လွင်ႈၵႂႃႇလွင်ႈပႆ လွင်ႈယူႇလွင်ႈသဝ်းၼႆႉ မၼ်းၶွပ်ႈႁဝ်းဝႆႉမူတ်းၼႃႇ။ ၵၢၼ်ဢၼ်တႃႇႁဝ်းတေႁဵတ်းၽိတ်းၼႆႉ မီးယူႇၵူႈပွၵ်ႈဢႃႈ မီးယူႇၵူႈၶိင်ႇဢႃႈ။ တႃႇမၼ်းတေႁၼ်ၽိတ်း ဝူၼ်ႉၽိတ်းၼႃႇ မၼ်းတိုၼ်းမီးယူႇသေႇသေႇ။ တႃႇတေႁၼ်ၽိတ်းပိူၼ်ႈ ဝူၼ်ႉၽိတ်းပိူၼ်ႈၼႆႉ တွၼ်ႈၼၼ်ႉမၼ်းၼင်ႇ မၼ်းၵေႃႈယင်းမီးယူႇဢႃႈ။ ဝူၼ်ႉၵေႃႉၼိုင်ႈ ဢဝ်ၸပ်းၵေႃႉၼိုင်ႈၼႆႉ ဢၼ်ၼႆႉၼႆႉ လီၵူဝ် လူဝ်ႇမေႃၵူဝ်ဝႃႈ။ ဢေႃးတပ္ပၼႆႉ လူဝ်ႇမေႃဢၢႆဝႃႈ။ ပေႃးတေႁဵတ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼႆႉ လူဝ်ႇမေႃဢၢႆဝႃႈ။ ဢေႃႈ ၸႂ်မိူဝ်ႈလဵဝ်ၼႆႉ မိူဝ်ႈတိုၵ်ႉဝူၼ်ႉလွင်ႈမိူၵ်ႈလွင်ႈလိူင်ႇလွင်ႈဢမ်ႇလီယူႇၼေႃႈ ပေႉလီဢၢႆတၢင်ႇမိူဝ်းၼႃႇ။ ၸိူင်ႉၼႆ မိူဝ်ႈတိုၵ်ႉလၢတ်ႈလွင်ႈဢမ်ႇလီယူႇၼေႃႈ ပေႉလီဢၢႆတၢင်ႇမိူဝ်းၼႃႇ။ မိူဝ်ႈတိုၵ်ႉႁဵတ်းၵၢၼ်ဢမ်ႇလီယူႇၼေႃႈ ၼႆႉ ပေႉလီဢၢႆတၢင်ႇမိူဝ်းၼႃႇ။ ပေႃးဝူၼ်ႉၸိူင်ႉၼၼ်ၼၼ်ႉ ဢပႄႇသီႇၽုမ်ႇမိၼႆႉ ၵွႆးၵွႆးပိၵ်ႉ ၵွႆးၵွႆးပိၵ်ႉ ၵွႆးၵွႆးပိၵ်ႉဝႃႈ။ ၽတူၼိပ်ႉပၢၼ်ႇၼႆႉ ၵွႆးၵွႆးပိုတ်ႇ ၵွႆးၵွႆးပိုတ်ႇ မိူၼ်ၼင်ႇလိူၼ်ၶိုၼ်ႈဝႃႈ။ ၶိုၼ်ႈ 1 ၶမ်ႈ တေႃႇထိုင် 15 ၶမ်ႈဝႃႈ။ ပေႃးမၼ်းဢမ်ႇဢၢႆၼႆႉ ပေႃးတေဝူၼ်ႉလွင်ႈမိူၵ်ႈလွင်ႈဢမ်ႇလီလွင်ႈဢမ်ႇငၢမ်းၼႆႉ သမ်ႉၶတ်းၸႂ်ဝူၼ်ႉၼႆႉ တိုၵ်ႉဢမ်ႇႁူႉၸၵ်းဢၢႆ။ သမ်ႉယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇႁူႉႁင်းၵူၺ်းၵူၺ်းလူး၊ ဢမ်ႇမီးၽႂ်ႁူႉလူး၊ ဢၼ်တူဝ်ၸဝ်ႈၵဝ်ႇႁူႉၼႃႇ မၼ်းလီလူးႁူႉၼႃႇ။ မၼ်းပဵၼ်ၶွင်လီဢၢႆၵေႃႈ သမ်ႉဢမ်ႇမေႃဢၢႆ၊ ၶွင်လၢတ်ႈယဝ်ႉမၼ်းလီဢၢႆၵေႃႈ သမ်ႉဢမ်ႇမေႃဢၢႆ၊ ၶွင်ႁဵတ်းယဝ်ႉမၼ်းလီဢၢႆၵေႃႈ သမ်ႉဢမ်ႇမေႃဢၢႆ။ ဢၼ်ၼၼ်ႉၼၼ်ႉ ပွင်ႇဝႃႈ ပေႃးတေဝူၼ်ႉတေလၢတ်ႈတေႁဵတ်း သမ်ႉဢမ်ႇဢၢႆ။ ပေႃးပဵၼ်ၼၼ် ယင်းတိုၵ်ႉမိူၼ်ၵဝ်ႇယူႇ ဢၼ်ဝႃႈၼၼ်ႉ။ ဢပႄႇသီႇၽုမ်ႇမိၼႆႉ ပိုတ်ႇဝႆႉယူႇၵူႈၶိင်ႇဢႃႈ။ မိူၼ်ၼင်ႇလိူၼ်လွင်ႈဢႃႈ၊ လိူၼ်လွင်ႈ 1 ၶမ်ႈ တေႃႇထိုင်လိူၼ်လပ်းဢႃႈ၊ မၼ်းတိုၼ်းတေတူၵ်းမၢၼ်ႇမၢၼ်ႇ တၢင်းတႂ်ႈၼႆႉ ပုင်ႇၼိုင်ႈၵေႃႈပုင်ႇၼိုင်ႈ။ ၵမ်းၼႆႉ ပေႃးတေႁဵတ်းလွင်ႈတၢင်းဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးမၼ်းဢမ်ႇဢၢႆၼႆၵေႃႈ လွင်ႈတၢင်းဢၼ်ဢမ်ႇလီၼၼ်ႉ မၼ်းတေလူင်းတၢင်းတႂ်ႈ၊ ၽတူၼိပ်ႉပၢၼ်ႇၼၼ်ႉ တေပိၵ်ႉပႅတ်ႈ။ ပေႃးမၼ်းဢၢႆၼႆ ပေႃးတေႁဵတ်းလွင်ႈတၢင်းမိူၵ်ႈဢမ်ႇလီၼႆ လီဢၢႆၼႃႇ။ လီ ပေႃးဝူၼ်ႉလီၵေႃႈလီဢၢႆ၊ ပေႃးလၢတ်ႈလီၵေႃႈလီဢၢႆ၊ ပေႃးႁဵတ်းလွင်ႈလီၵေႃႈလီဢၢႆ။ ပေႃးပဵၼ်ၼၼ်ၼၼ်ႉ ဢပႄႇသီႇၽုမ်ႇမိၼႆႉ ၵွႆးၵွႆးပိၵ်ႉဢႃႈ။ ၽတူၼိပ်ႉပၢၼ်ႇၼႆႉ ၵွႆးၵွႆးပိုတ်ႇ မိူၼ်ၼင်ႇလိူၼ်ၶိုၼ်ႈဢႃႈ။ 1 ၶမ်ႈ တေႃႇထိုင် 15 ၶမ်ႈဢႃႈ မူၼ်းဢႃႈ လႆႈဢႃႈ ၵႂႃႇသေမၼ်းၶဝ်ႈၵႂႃႇ ၽတူဢပႄႇၼၼ်ႉၵေႃႈ ပိၵ်ႉၵႂႃႇလၢႆးလဵဝ်မၼ်းၼႃႇ။ ဢၼ်ၼႆႉ လွင်ႈတၢင်းတူဝ်ႁၢၵ်ႈငဝ်ႈ ဢၵျွင်းၵိလေႇသႃႇလူင်ၼႆႉ ဢၼ်တီႈၵႂၢင်ႈမၼ်းၼႆႉ တီႈဝႃႈၵႂၢင်ႈတႄႉတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ ၵၢင်ၵၢင်တႄႉ ပေႃးတီႈၵႂၢင်ႈၼႆႉ မီးပဵၼ် 1500 ၼႃႇ ၵိလေႇသႃႇလူင်ၼႆႉ ၼမ်ၼမ်ၵေႃႈ ပေႃးတေဢဝ်ၵၢင်ၵၢင်မၼ်းၼႆႉ မီးယူႇ 10 တူဝ်ၼႃႇ။ ပေႃးတေဢဝ်ၵႅပ်ႈၵႅပ်ႈမၼ်း မီးတူဝ်ၼိုင်ႈၼႃႇ ဢတ်ႉတတူဝ်ၼၼ်ႉၵူၺ်းၼႃႇ။ ၵူၺ်းၵႃႈ ၼႆႉၵေႃႈ ႁဝ်းၵေႃႈဝႃႈ လွင်ႈတၢင်းသမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ သရိတ်ႈၶွင်ၵူၼ်းႁဝ်း ဢမ်ႇမိူၼ်ၵၼ်။ ဢၼ်ႁဝ်းယၢမ်ႈမီး လေႃးၽ တေႃးသ မေႃးႁ မႃႇၼ တိတ်ႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵုၵ်ႉၵုတ်ႉၸ ထိၼမိတ်ႉတ ႁိရိ ဢေႃးတပ်ႉပၼႆႉ မၼ်းတိုၼ်းမီးၼႂ်းတူဝ်ၼႂ်းၸႂ်ႁဝ်းဝႆႉ ၼမ်ၵေႃႈၵႄႇ။ ပေႃးမႃးထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်း တီႈဢၼ်ႁဝ်းယၢမ်ႈမီး တေႃးသ လေႃးၽ မေႃးႁ မႃႇၼ ပေႃးမၼ်းယွမ်းလူင်း ပေႃးမၼ်းၵႄႇလူင်း ပေႃးမၼ်းၵွႆးၵွႆးႁၢႆၵႂႃႇလွႆးလွႆးၼႆႉ ပွင်ႇဝႃႈ လိူၼ်ၼႆႉၶိုၼ်ႈႁႃလွႆးလွႆးဢႃႈ။ ၵူၺ်းၵႃႈ မၼ်းၶိုၼ်ႈႁႃလွႆးလွႆးယဝ်ႉ ၼင်ႇႁိုဝ်ပေႃးတေမူၼ်းၼႆၼႆႉၵေႃႈ ႁဝ်းလူဝ်ႇၶတ်းၸႂ် မၼ်းပေႃးမူၼ်းၼႃႇ။ ပေႃးမူၼ်းယဝ်ႉ မၼ်းၸင်ႇတေယဝ်ႉၼၼ်ႉ၊ ပေႃးမၼ်းဢမ်ႇမူၼ်း မၼ်းဢမ်ႇပႆႇယဝ်ႉ။ မၼ်းယင်းတေမေႃထွႆပွၵ်ႈၶိုၼ်းၼေႃႈ။ ၵမ်းသၢင်ႇထုၵ်ႇမႃးၼႆ တိုၵ်ႉႁႃတေမူၼ်းမႃး ၵူပ်းမႃးၵိၼ်ပႅတ်ႈၵေႃႈ ဢမ်ႇၸၢင်ႈဝႃႈလူး။ ၵူပ်းမႃးဢူမ်ပႅတ်ႈၵေႃႈ ၸၢင်ႈပဵၼ်လႆႈ။ ပေႃးႁဝ်းဢမ်ႇႁတ်းႁတ်းႁၢၼ်ႁၢၼ် ပေႃးဢမ်ႇႁႂ်ႈမၼ်းမူၼ်းတဵမ်တဵမ်ၵမ်းလဵဝ်၊ ပေႃးမူၼ်းယဝ်ႉၵေႃႈ မၼ်းလူဝ်ႇထိုင်ၵမ်းလဵဝ်ဢႃႈ၊ မၼ်းလူဝ်ႇထွႆဢႃႈ။ မၼ်းမူၼ်းဝႆႉ သမ်ႉၵႂႃႇၸွမ်းမူၼ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ၵမ်းၵူပ်းမႃးၵိၼ်ပႅတ်ႈၼႆၵေႃႈ သမ်ႉလိူၼ်လပ်းပႅတ်ႈၵမ်းလဵဝ် ဢၼ်ၼၼ်ႉၶၼ်ႁၢႆႉဢႃႈ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်းၼႆႉ ဝူၼ်ႉတူၺ်းၼႂ်းတူဝ်ၼႂ်းၸႂ်ႁဝ်းလီလီၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၵေႃႈယႃႇပေၸႂ်လဵၵ်ႉ ယႃႇပေၸႂ်ၼွႆႉ ႁဝ်းမႃးဝူၼ်ႉတူၺ်းလီလီ။ ဢမ်ႇၸႂ်ႈဝႃႈ ႁဵတ်းဢၼ်လႂ် ႁိုင်ပေႃးလႆႈတြႃးၵႂႃႇ ႁိုင်ပေႃးလႆႈမၵ်ႉလႆႈၽူဝ်ႇတႄႉၵေႃႈ ဢမ်ႇဝႃႈၼၼ်ၵေႃႈ ၼမ်ၵေႃႈ ၵႄႇၵိလေႇသႃႇၶွင်ႁဝ်းၼႆႉ ႁႂ်ႈမၼ်းပေႃးဝဝ်လူင်းၼၼ်ႉၼႃႇၼေႃႈ ႁႂ်ႈပေႃးၵႄႇလူင်းၼၼ်ႉၼႃႇ။ ႁဝ်းပဵၼ်ၵူၼ်းႁဵတ်းၵၢၼ်တြႃး ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်း ႁဝ်းၵႂႃႇႁႃလုၵ်ႈႁႃလၢၼ်ႁဝ်းၼႆႉ ႁဝ်းသမ်ႉ ႁၢႆႉလိူဝ်ၵဝ်ႇတႄႉ ဢမ်ႇလီပဵၼ်ၵႃႈ။ သမ်ႉၶီႈပွင်ႉ ၶီႈထႃႉ ၶီႈၸႂ်လမ်လိူဝ်ၵဝ်ႇ၊ တေႃးသၵေႃႈယႂ်ႇ လေႃးၽၵေႃႈၼမ်လိူဝ်ၵဝ်ႇ။ ၵိုင်ႇတၢၼ်ႇၼႃႇ ႁဝ်းမႃးႁဵတ်းၵၢၼ်တြႃး မၢင်ပွၵ်ႈမၼ်းၵႆႉမီးၼႃႇ။ ဢၼ်ၼၼ်ႉပွင်ႇဝႃႈ သဵၼ်ႈတၢင်းမၼ်းၽိတ်းဢႃႈ။ ၵူၼ်းၵႂႃႇႁဵတ်းၵၢၼ်တြႃး သမ်ႉႁၢႆႉလိူဝ်ၵူၼ်းဢၼ်ႁဵတ်းၵၢၼ်တြႃးၵေႃႈ မေႃမီး။ ႁဝ်းပဵၼ်ၵူၼ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇမေႃထိင်းသူပ်း ထိင်းတူဝ် ထိင်းၸႂ်ႁဝ်းလႆႈ။ လူဝ်ႇမေႃထိင်းဢၼ်ၵႂၢမ်းယၢၵ်ႈၶႂ်ႈပဵၼ်ႁဝ်းလႆႈ။ ၵွပ်ႈပိူဝ်ႈႁဝ်းဢမ်ႇၸႂ်ႈပဵၼ်ၵူၼ်းယူဝ်းယူဝ်း၊ ႁဝ်းပဵၼ်ၵူၼ်းႁဵတ်းတြႃးၼၼ်ႉၼႃႇ။ ႁဝ်းသမ်ႉတေၵႂႃႇလၢတ်ႈလွင်ႈဢၼ်တြႃးၼႆႉ မၼ်းဢမ်ႇသၢင်ႇထုၵ်ႇဢႃႈ။ ႁဝ်းၵေႃႈလူဝ်ႇလႆႈမေႃထိင်းတူဝ်ထိင်းၸႂ်ႁဝ်း ထိင်းသူပ်းႁႂ်ႈႁဝ်းလႆႈၼၼ်ႉၼႃႇ။ ပေႃးပဵၼ်ၼၼ်မႃး ပေႃးမႃးဝူၼ်ႉထတ်းသၢင်တူၺ်း လွင်ႈၸႂ်လွင်ႈလၢတ်ႈ လွင်ႈသလိၵ်ႈဢၵျၢင်ႉၶွင်ႁဝ်းၼႆႉ မၼ်းယွမ်းလူင်းယဝ်ႉ။ မိူဝ်ႈၵူႈပွၵ်ႈၼႆႉ ၶႂ်ႈလႆႈယူႇတိၵ်းတိၵ်းၼႃႇ၊ ၶွင်ပိူၼ်ႈသမ်ႉၶႂ်ႈလႆႈလၢႆ ၶွင်ၸဝ်ႈၵဝ်ႇဢမ်ႇၶႂ်ႈပၼ်ပိူၼ်ႈၸိူင်ႉၼႆ။ သိုဝ်ႉထုၵ်ႇသမ်ႉၶၢႆၵႃႈၸိူင်ႉၼႆတႄႉ မၼ်းမၢင်ပွၵ်ႈၵေႃႈ ပေႃးမၼ်းၵႃႈပူၼ်ႉလိူဝ်ၼႃႇ ၵေႃႈမၼ်းလီၼင်ႇၵဝ်ႇၼေႃႈ။ တၢၼ်ႇမၼ်းၵေႃႈပေႃးၼႃႇ။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်း ၼႂ်းၵိလေႇသႃႇ ၵႅၼ်ႇလွင်ႈလေႃးၽ တေႃးသၼၼ်ႉ မၼ်းဝဝ်လူင်းဢႃႈ မၼ်းၵႄႇလူင်းဢႃႈ။ တေႃႇထိုင်မၼ်းပေႃးဢမ်ႇမီးၼႆၵေႃႈ မၼ်းႁူႉၵမ်းလဵဝ်။ တူဝ်ၸဝ်ႈၵဝ်ႇၼႆႉ မိူဝ်ႈလဵဝ်ယင်းဢမ်ႇမီး ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ၶၢတ်ႇပႅတ်ႈယဝ်ႉဢႃႈ။ ဢၼ်ႁူႉလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ ဢၼ်ႁူႉလႄႈ မၼ်းဢမ်ႇၸၢင်ႈၶၢႆႉလႆႈၼႆႉ ပဵၼ်ၽြႃးပဵၼ်ၸဝ်ႈ။ ၵေႃႉလႂ်ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ထိုင်ၸိူင်ႉႁိုဝ်၊ ၵေႃႉၼႆႉတူၵ်းပဵၼ်သေႃးတႃႇပၼ်ႇ၊ ၵေႃႉၼႆႉတူၵ်းပဵၼ်သၵိတႃႇၵၢမ်ႇ၊ ၵေႃႉၼႆႉတူၵ်းပဵၼ်ဢၼႃႇၵၢမ်ႇ၊ ၵေႃႉၼႆႉတူၵ်းပဵၼ်ရႁၼ်းတႃႇ။ ၸၢတ်ႈလင်ပၢၼ်ၵွၼ်ႇ မၼ်းသမ်ႉႁဵတ်းသင်ဝႆႉၼႆႉ မီးလိူဝ်ၽြႃးပဵၼ်ၸဝ်ႈၼႆႉၵႄႈ ဢၼ်ႁူႉလႆႈလႄႈ မၼ်းပဵၼ်ၼိုင်ႈ မီးသွင်။ လိူဝ်သေၼၼ်ႉၼႆႉ မႁႃႇသႃႇဝၵၵေႃႈ ယင်းဢမ်ႇၸၢင်ႈယုမ်ႇသဵင်ႈသဵင်ႈ၊ ယင်းၸၢင်ႈမေႃၽိတ်းမေႃပိူင်ႈယူႇၼင်ႇၵဝ်ႇ။ မၼ်းဢမ်ႇၸၢင်ႈတၢႆလႆႈဝႃႈ၊ ဢမ်ႇၸၢင်ႈမၵ်းမၼ်ႈလႆႈဝႃႈ။ လိူဝ်သေဢၼ်တူဝ်ၸဝ်ႈၵဝ်ႇလႄႈ ၽြႃးပဵၼ်ၸဝ်ႈၵူၺ်းဝႃႈ ဢၼ်တေဝႃႈၵႂႃႇယဝ်ႉလႄႈ မၼ်းဢမ်ႇပိူင်ႈၼၼ်ႉ၊ ဢၼ်တေႁူႉၵႂႃႇယဝ်ႉလႄႈ မၼ်းဢမ်ႇပိူင်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ လွင်ႈတၢင်းတုၵ်ႉၶၶၢၼ်ၸႂ်လူင်ၼႆႉၼႆၵေႃႈ မိူၼ်ဢၼ်ဝႃႈမႃးမိူဝ်ႈၸဝ်ႉ ႁဝ်းမႃးထတ်းတူၺ်းလႆႈ ၼႂ်းတူဝ်ၼႂ်းၸႂ်ႁဝ်း။ ဢမ်ႇၸႂ်ႈဝႃႈ ႁဝ်းႁဵတ်းၼင်တြႃး ဢလူဝ်း ႁဝ်းၵေႃႈႁဵတ်းတႄႉ ႁဵတ်းမၼ်းပႆႇလႆႈတိူဝ်ႉၼႆ ယႃႇပေၶႂ်ႈလႆႈပူၼ်ႉၼႃႇ၊ ၶႂ်ႈလႆႈပူၼ်ႉၵေႃႈဢမ်ႇလႆႈၼၼ်ႉ၊ ၵႆႉပူၼ်ႉတီႈၵေႃႈဢမ်ႇလီ ၶၢၼ်ႉပူၼ်ႉတီႈၵေႃႈဢမ်ႇလီ ယူႇၵၢင်ၵၢင် တူၺ်းႁႅင်းႁဝ်း။ ႁႅင်းႁဝ်းႁဵတ်းလႆႈၵေႃႈႁဵတ်းၵႂႃႇ ၵူၺ်းၵႃႈ ယႃႇပေမၼ်းယွမ်း ႁဵတ်းၵႂႃႇမၢၼ်ႇမၢၼ်ႇ။ ပေႃးမိူဝ်ႈလႂ်ႁႅင်းႁဝ်းမီးၵေႃႈ ၵွႆႈၶိုၼ်ႈႁႃ ၶိုၼ်ႈႁႃဢဝ်။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ မိူဝ်ႈလူင်ဢဝ်ပိုင်းမၼ်းတႄႉၵေႃႈ 3 ဝၼ်း 7 ဝၼ်း 3 ဝၼ်း 4 ဝၼ်းၼႆႉ ႁဵတ်းမၢၼ်ႇမၢၼ်ႇ။ ပေႃးတေၶိုၼ်ႈၵေႃႈ ၶိုၼ်ႈဝၼ်းထူၼ်ႈ 4 ထူၼ်ႈ 5 ထူၼ်ႈ 6၊ ပေႃးတေၶိုၼ်ႈထႅင်ႈၵေႃႈ 7 8 9 10 ၼႆႉ ၶိုၼ်ႈႁႃလွႆးလွႆး။ ပေႃးယဝ်ႉသမ်ႉ ၶိုၼ်းမႃးတႄႇငဝ်ႈၶိုၼ်းၼႆလႄႈ ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ မၼ်းတိုၼ်းတေထူပ်းမၢၼ်ႇမၢၼ်ႇ တြႃး မၵ်ႉတြႃး ၽူဝ်ႇတြႃးၼႆႉ မၼ်းၵေႃႈသမ်ႉၶိုၼ်းလူဝ်ႇလႆႈပွၵ်ႈတူၺ်း ဝႃႇတူၺ်းႁႅင်းႁဝ်းထႅင်ႈၵမ်း၊ ၸႂ်ႁဝ်းၽွမ်ႉလႆႈၵႃႈႁိုဝ်၊ လွင်ႈတၢင်းၶွင်ၶမ်ၸႂ်ႁဝ်းၼႆႉ မီးယူႇႁႃႉ၊ တိတ်းယႃ တိတ်းသႃႇဝုၼ်ႇယူႇႁႃႉ၊ တိတ်းဢၼ်ၼႆႉဢၼ်ၼၼ်ႉ တိတ်းလုၵ်ႈတိတ်းမေး တိတ်းၽူဝ်ႁႃႉ၊ မႆႈၸႂ်လွင်ႈလုၵ်ႈလွင်ႈမေးလွင်ႈၽူဝ်ႁႃႉ၊ ဢၼ်ၼႆႉမၼ်းလႆႈ မၼ်းမႆႈၼႃႇ။ မၼ်းတေလႆႈပွႆႇၽႃႈဝၢင်းဝႆႉမူတ်းမူတ်းသဵင်ႈသဵင်ႈ ယႃႇပေဢဝ်ဢႃႇယုင်ႇတၢင်းၼွၵ်ႈမႃးယႃႉ။ ပေႃးတတ်းယဝ်ႉၵေႃႈတတ်းယဝ်ႉဢႃႈ၊ ၼႂ်းၸူဝ်ႈဢၼ်ႁဝ်းႁဵတ်းၵၢၼ်တြႃးၼႆႉ ယႃႇပေၵႂႃႇဝူၼ်ႉလွင်ႈသင် ယႃႇပေၵႂႃႇဢုပ်ႇလွင်ႈသင် ယႃႇပေၵႂႃႇသွၵ်ႈၶႆႈလွင်ႈသင်။ ပေႃးပဵၼ်ၼၼ်တႄႉ ထူပ်းဢႃႈ တြႃး လပ်ႉလွင်ႈဢႃႈ ထူပ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးၼင်ႈၵျၢင်ႉထိုဝ်ၵမ်တြႃးၵၼ်ၼၼ်ႉၼႆႉၵေႃႈ ပိူင်လူင်မၼ်းတႄႉၼႆႉၵေႃႈ ၼိုင်ႈ ၶိုဝ်းႁဝ်းမေႃပွႆႇၽႃႈဝၢင်းတူဝ်၊ သွင် ၶိုဝ်းလႆႈပွႆႇၽႃႈဝၢင်းၸႂ်၊ သၢမ် ၶိုဝ်းလႆႈပွႆႇၽႃႈဝၢင်းၸဵပ်း။ ၵၢၼ်ပွႆႇၽႃႈဝၢင်းၼၼ်ႉၼႆႉၵေႃႈ ပေႃးမၼ်းၽုတ်းဢွၵ်ႇမႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမၼ်းမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ပိူၼ်ႈၼႆႉမၼ်းဢမ်ႇမီး ဢၼတ်ႉတ။ ပေႃးၵႂႃႇဝူၼ်ႉလွင်ႈၶဝ် ၶဝ်ၼၼ်ႉၵေႃႈ မၼ်းဢမ်ႇမီး ဢၼတ်ႉတ။ ပေႃးဝႃႈမႃးဝူၼ်ႉလွင်ႈႁဝ်းၼႆၵေႃႈ ႁဝ်းၼႆႉၵေႃႈဢမ်ႇမီး ဢၼတ်ႉတ။ ပေႃးၶိုၼ်းမႃးဝူၼ်ႉလွင်ႈၵဝ် ၵဝ်ၼႆႉၵေႃႈသမ်ႉဢမ်ႇမီး ဢၼတ်ႉတ။ ႁဵတ်းၸိူင်ႉၼႆၼႆႉ သမ်ႇမႃႇတိတ်ႉထိၼႆႉ သမ်ႇမႃႇသင်ႇၵပ်ႉပၼႆႉ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။